ၼၢင်းယိင်းမၢၼ်ႈၶဝ် တွင်းပၢၼ်ႇတြႃးၵေႃႈ ၶႅမ်ႉလိူဝ်ၸႂ်ဢႃႈ။ ၸၼ်ႉၵေႃႈသုင်ၼႃႇ ငၢႆႈၼေႃႈ လုၵ်ႈယိင်းလုၵ်ႈၸၢႆးၶဝ် ႁႂ်ႈပေႃးႁၼ်တြႃးၽြႃးပဵၼ်ၸဝ်ႈၼႆႉ ဢမ်ႇငၢႆႈ။ ၸိူင်ႉဢွၼ်ႇယိင်းၶဝ် ထမ်ႇမၸၵျႃႇ တွင်းပၢၼ်ႇၼႆႉ တေမၼ်း တုၵ်ႉၶ သမုတယ ၼိရေႃးထ သၸ်ႉၸႃႇ သီႇပႃး ၸၢၵ်ႇဝႃႈ ၼင်ႇဢၼ်တွင်းပၢၼ်ႇ လိုၵ်ႉလမ်ႇတႄႉတႄႉ။ သၸ်ႉၸႃႇယိင်းၸၢႆးၶဝ် တင်းမူတ်းတင်းသဵင်ႈ ဢၼ်ယၢမ်ႈဢႃးထုၵ်ႇတြႃး သမ်ႉလုၵ်ႉၵႄႇဢေႇမၢင်ၼႃႇ ၼႆ တြႃးၼႆႉ ၶဝ်ပေႃးႁၼ်ထိုင်လႆႈ ငၢမ်းငၢမ်းမၼ်းဝၢင်း ပေႃးလႆႈလွင်ႈၵျၢင်ႉၵမ် မႁႃႇသတိပထၢၼ်ႇတြႃးသီႇပႃး ၵူဝ်တူၺ်းတြႃးၼၼ်ႉ ထူပ်းယဝ်ႉဢႃႈ ပေႃးပဵၼ်မႃးၼႂ်းတူဝ်ၼႂ်းၸႂ်ၵွၼ်ႇမႃးၼႆ မၼ်းငုမ်းငမ်းဢဝ်လွၼ်ႉလွၼ်ႉ ငုမ်းငမ်းဢဝ်လွၼ်ႉလွၼ်ႉ။ ၵွပ်ႈၼႆ ငုမ်းငမ်းၵႂႃႇတိၵ်းတိၵ်း ၸဵမ်ၺႃးသင်ၼႆၼႆ ၺႃးၵဝ်ယဝ်ႉ။ ၵူၺ်းၼႃႇ ၶဝ်ပေႃးႁၼ်ထိုင်လွၼ်ႉမွၼ်းမၼ်းလီလီငၢမ်းငၢမ်း မၼ်းဝၢင်း ၶေႃႈၵႂၢမ်းသင်ႇလၢတ်ႈဝႆႉ မိူဝ်ႈတေႁေႃးတြႃးၼႆႉ ယိင်းၸၢႆးၶိင်းၼၢႆးပူႇယႃႇ ၸဝ်ႈၶႃႈတင်းလၢႆ ပေႃးဝႃႈၶိင်ႇယၢမ်းမၼ်းမီး ဢၼ်ၼႆႉ ၽုၺ်ႇတိူၵ်ႈတြႃး တီႈၸွမ်ၸႅင်ႈၼၼ်ႉ ဢွၼ်ၵၼ်ၶတ်းၸႂ်ၵျူဝ်းၸႃး ၶဝ်ႈၵျၢင်ႉၵမ်ၵၼ်တူၺ်း တီႈဢေႇသုတ်းမၼ်း ၵူၼ်းလမ်ၼႆႉ 9 ဝၼ်း ယႃႇသေၼၢႆးၶၢဝ်ၶဝ် ၽူဝ်သူႇတေႃႇၶဝ်ၼႆႉ 15 ဝၼ်း ၸဝ်ႈသၢင်ႇၶဝ် 17 ဝၼ်း ယႃႇႁၢၼ်းၼႆႉ လိူၼ်ပၢႆ 2 ဝၼ်း ၸွမ်းၼင်ႇတီႈၵၢၼ်ၼီႈလၢၼ်ႇ မိူဝ်ႈမိုၼ်ႉမိူဝ်ႈၵွၼ်ႇ သြႃႇလူင်ၶဝ်ၸဝ်ႈ ပိူၼ်ႈတီႈတႅၼ်းတမ်းမႃး ပဵၼ်ၸိူင်ႉၼၼ်။ ယိင်းၸၢႆးၵေႃႉလႂ်ၽႂ်တေဝႃႈ ၶဝ်ပေႃးလႆႈၵျၢင်ႉၵမ်တူၺ်း ဢႃးထုၵ်ႇတူၺ်းတြႃးၼႆႉ ၵေႃႉဢၼ်မၼ်းမီးဝႆႉ တိၵ်ႉၶပုၵ်ႉၵူဝ်ႇ တိၵ်ႉၶတြႃးပုၵ်ႉၵူဝ်ႇ မၼ်ႇတပုၵ်ႉၵူဝ်ႇ မၼ်းမီးဝႆႉ။ တိၵ်ႉၶပုၵ်ႉၵူဝ်ႇ ၺၢၼ်ႇၽၢႆ၊ တိၵ်ႉၶတြႃးပုၵ်ႉၵူဝ်ႇ သမ်ႉၽၢႆလိူဝ်တွၼ်းမႃးထႅင်ႈ၊ မၼ်ႇတပုၵ်ႉၵူဝ်ႇ မၼ်းထိူင်းထိူဝ်ႉ။ ၵွပ်ႈပိူဝ်ႈ မၼ်ႇတပုၵ်ႉၵူဝ်ႇ ဢၼ်ထိူင်းထိူဝ်ႉမီးၼႆလႄႈ ၵၢပ်ႈတေႃႈလဵဝ် သမ်ႉပဵၼ်ၼေႇယၶဵတ်ႈ ဢုၵ်ႉၶႃႇတိတိၺ်ႇၺုပုၵ်ႉၵူဝ်ႇ ဝိပိၺ်ႇသိတိၺ်ႇၺုပုၵ်ႉၵူဝ်ႇ ထွမ်ႇဢဝ် ယိၼ်းဢဝ်ၵွႆး ဝူၼ်ႉၶႆႈၸႂ်ၵွႆးလႄႈ တေလႆႈတႅၼ်း မၼ်းလႆႈ မၼ်းလီယဝ်ႉ မၼ်းလီယဝ်ႉ ၼႆဝႃႈ။ ၸဝ်ႈသြႃႇတေႃႇလႄႈ တီႈဝႃႈ ၸဝ်ႈသြႃႇတေႃႇ မၼ်းၵူၺ်းဝႃႈ မၢၵ်ႇပျေႃးပႃႈလဝ်ႈ မၢၵ်ႇပျေႃးပႃႈလဝ်ႈ မၼ်းပေႃးၼၵ်း မီးၵေႃႈ မၼ်းၸမ်ဝႃႈ တူဝ်ၼႆႉ ပဵၼ်ၼေႇယၶဵတ်ႈ ၵွပ်ႈပိူဝ်ႈၼႆလႄႈ ၼေႇယၶဵတ်ႈ ဢၼ်ဝႃႈ တေလႆႈၵျၢင်ႉၵမ် ဢႃးထုၵ်ႇဢဝ်ၵွၼ်ႇ ဢဵတ်းလူတႄႉတႄႉ ယိင်းၸၢႆးၶိင်းၼၢႆးပူႇယႃႇ ၸဝ်ႈၶႃႈတင်းလၢႆ ယွၼ်ႉပိူဝ်ႈဢဵတ်းလူလႄႈ မိူင်းၵဝ်ႇမိူင်းၼွင် လိူၼ် 11 လွင်ႈ 11 ၶမ်ႈ ဢွၵ်ႇမိူင်းၼွင်မႃးဢေႃႈ။ လိူၼ် 12 မႂ်ႇၶမ်ႈၼိုင်ႈ ၶဝ်ႈမႃးတီႈဝဵင်းၵဵင်းတုင်ဢေႃႈ။ လွင်ႈၵၢၼ်ပရိယတ်ႉတိ ၸႃႇပျၢၼ်ႇပွႆးတေႃႇတီႈတမေႃးတယႃႉ ဝၢႆးၼၼ်ႉမႃး ၵိုတ်းႁၢင်ႈၶၢင်ႉၵျႃႇ ၵွပ်ႈပိူဝ်ႈ ၸေႃးၸေႇၼႃႇသထႃႇယိင်းၸၢႆး ပေႃႈဢွၵ်ႇမႄႈဢွၵ်ႇသထႃးၶဝ် မိူင်းၵဵင်းတုင် ၶႂ်ႈႁႂ်ႈၼႄပၼ် ဢသႃႇၼၵမ်ႇမထၢၼ်းၼိတ်ႉၼိုင်ႈၼႆလႄႈ လႆႈၼႄပၼ်တႃႇသၢမ်ပၢတ်ႈၵူၺ်း ဢမ်ႇၵိၼ်ၼပ်ႉၸႂ်သေ တၵႃႇ ပေႃႈဢွၵ်ႇမႄႈဢွၵ်ႇသထႃးၶဝ် မိူင်းၵဵင်းတုင် ဝႃႈ ၶႂ်ႈသိုပ်ႇႁဵတ်းထႅင်ႈၼႆ ၼႆလႄႈ ၸွမ်းၼင်ႇႁူဝ်ၸႂ် ၸေႃးၸေႇၼႃႇသထႃႇတႄႉ ပေႃႈဢွၵ်ႇမႄႈဢွၵ်ႇသထႃးၶဝ် မိူင်းၵဵင်းတုင် ၽူႈႁဵတ်းတိုၵ်ႉတႃႇၵမ်ႇမထၢၼ်းၼၼ်ႉလႄႈ ပေႃးၼႆ ၸင်ႇၶိုၼ်းမႃး။ မိူဝ်ႈဢၼ်ၶိုၼ်းမိူဝ်းၵႂႃႇ ၵမ်းပၢတ်ႈပုၼ်ႉၼၼ်ႉ ဝၼ်းၶီႈလိူၼ်ၵမ်မူၼ်း ဢွၵ်ႇမိူဝ်းၵႂႃႇယဝ်ႉ။ လႆႈယူႇၵျွင်း လိူၼ် 5 ပေႃးမႂ်ႇ 2 ၶမ်ႈ ၸင်ႇလႆႈၽႅဝ်ၶိုၼ်းၵျွင်း ၶၢဝ်းၽွင်းသင်ၸၢၼ်ႇတူၵ်း။ လိူၼ် 5 လွင်ႈ 6 ၶမ်ႈ ဢွၵ်ႇမႃးၶိုၼ်းဢေႃႈ။ မႃးၽုၺ်ႇပၼ်ၶႂၢင်ႇၵႅဝ်ႈ တီႈၾၢင်လူင်။ ထိုင်မႃးလိူၼ် 8 မႂ်ႇ 6 ၶမ်ႈ တေမႃးၵဵင်းတုင်ၼႆ ၵႂႃႇၶၢင်ႉဢဝ် ၵိုတ်းၶၢင်ႉဢဝ်ၵႂႃႇတီႈႁၢႆးဝူဝ်း ၵေႃႈပဵၼ်လႆႈလႅင်မိၼ်ၼႆႉ ၸၢင်ႈမႃး။ ဢၼ်ၼႆႉၵေႃႈ သၢင်ႇထုၵ်ႇၵိုင်ႇဢၢပ်ႈ မၼ်းသၢင်ႇထုၵ်ႇဢိတ်းၼိုင်ႈလႄႈ ၵေႃႉဢၼ်ၶိုင်ပွင်ပၼ် ၶိူဝ်းမိၼ်ၼၼ်ႉ ဢဝ်ယဵပ်ႈယွတ်ႈၶႂ်ႈမႃး ဢဝ်ၸိူင်ႉၼၼ်ၼၼ်ႉ လၢၵ်ႈမႃးတင်းၽွမ်ႉဢဝ် ၼႆလႄႈ တင်းမုၼ်တင်းသွင် တင်းမုၼ်တင်းပၢင် တင်းႁဝ်းမုၼ်ၸဝ်ႈမိူင်းၼွင် ၸင်ႇလႆႈၽႅဝ်မႃးလႆႈ မိူဝ်ႈသိုၼ်းၼၼ်ႉ။ မိူဝ်ႈၼႆႉ သမ်ႉၶိုၼ်းလႆႈမႃးႁေႃးပျေႃးပၼ်တႄႉ တီႈၼိူဝ်တၵႃႇတၵႃႇမႃႉ ယိင်းၸၢႆးႁဝ်းၶဝ် ၼႂ်းသုၼ်ႇတိူင်းမိူင်းလူင်ၵဵင်းတုင် ဝဵင်းမႄႈတေႃႇလူင် ၸိူဝ်းၼႆႉၼႆလႄႈ မိူဝ်ႈၼႆႉ ပဵၼ်ယၢမ်းလီမီးမင်ႇၵလႃႇ ယၢမ်းထွတ်ႈယၢမ်းမျၢတ်ႈ ယၢမ်းမီးဢၵျူဝ်းယႂ်ႇၼမ် တႄႉတႄႉဝႃႈဝႃႈယဝ်ႉ။ ၵူၺ်းၵႃႈ တြႃးၼႆႉ ပေႃးႁေႃးၵႂႃႇလွင်ႈၵျၢင်ႉသေၼႆႉ မီးၼိုင်ႈ၊ ႁေႃးၵႂႃႇ ယူဝ်းယူဝ်းတၢၼ်းတၢၼ်းၼၼ်ႉ မီးၼိုင်ႈ ၼႆလႄႈ လွင်ႈၵျၢင်ႉသေမၼ်းၼၼ်ႉၵေႃႈ ဢိတ်းဢီႈ၊ လွင်ႈယူဝ်းယူဝ်းတၢၼ်းတၢၼ်းၼၼ်ႉၵေႃႈ ဢိတ်းဢီႈ။ ၶမ်ႈၼႆႉတႄႉ ပဵၼ်မႃး သၢင်ႈလၢင်းလၢတ်ႈၸႃၼႄ တၵႃႇပေႃႈဢွၵ်ႇမႄႈဢွၵ်ႇသတ်ႉထႃးၶဝ် မိူင်းၵဵင်းတုင် ႁႂ်ႈလႆႈၵျၢင်ႉၵမ်ၵႂႃႇႁေ ၵမ်းၼႆႉ ယႅၵ်ႈတူၼ်းသေႃးသူၼ်းဢၼ်ၼႆႉယဝ်ႉ။ ၽြႃးပဵၼ်ၸဝ်ႈ ဝႆႉပၼ်သႃႇသၼႃႇဝႃႈၼႆ ဝႆႉပၼ်တႃႇႁဵတ်းဢီႈသင်၊ တႃႇႁႂ်ႈႁဝ်းလႆႈၸိူဝ်ႉမၵ်ႉၸိူဝ်ႉၽူဝ်သေ တႃႇႁႂ်ႈသူၵေႃႈဝႃႈ ပုတ်ႉထၽႃႇသႃႇတင်းသဵင်ႈၼႆႉ လႆႈၸိူဝ်ႉမၵ်ႉၸိူဝ်ႉၽူဝ်သေ ၸင်ႇဝႆႉပၼ်သႃႇသၼႃႇၼႆႉ။ ၽြႃးပဵၼ်ၸဝ်ႈ ပရိၼိပ်ႉပၢၼ်ႇ ၸၢၼ်ႇလူၼ်ႇလူၼ်ႉ ပူၼ်ႉၶဝ်ႈသူၼ်မႁႃႇၶမ်းၵႂႃႇ ဝႃႈတူဝ် 40 ပၢႆ ႁႃႈၽၢတ်ႇတူဝ် 80 ဢဝ်ဢၼုပတိသေႇသၼိပ်ႉပၢၼ်ႇၵႂႃႇသေ ၵူႈၸႃႉတူဝ်ၼႆႉ ဝႆႉပၼ် ၵၼ်ႇထထူႇလ ဝိပသ်သၼႃႇထူႇလ သွင်ပႃး။ ၵၼ်ႇထထူႇလ ဝိပသ်သၼႃႇထူႇလ သွင်ပႃး ၵျူဝ်းၸႃးၵျၢပ်ႈလႆႈ ဝူၼ်ႉၶႆႈပိူင်ၼႆ သတ်းသႂ်ႇလႄႇမၢတ်ႈ လွင်ႈမျၢတ်ႈမီးႁွႆး ၸင်ႇဝႃႈ ပိုင်ႈဢိင်သုင်ၸွႆႈယဝ်ႉၼေႃႈ။ ပိၸလၵ်ႉၶၼႃႇ တြႃးယၢၼ်သင်ႇၶႃႇၶဝ်ၸဝ်ႈ ၸင်ႇသင်ႇၶႃႇ ပရိသင်ႇၶႃႇယေႃး သီႇပုၵ်ႈၼၼ်ႉ ပဵၼ်ဢလူဝ်ႇတေႃႇၽြႃးပဵၼ်ၸဝ်ႈ ၶႂ်ႈႁႂ်ႈဝေႇၼေႇယသတ်ႉတဝႃႇတင်းလၢႆ လႆႈဝႆႉၸိူဝ်ႉမၵ်ႉၸိူဝ်ႉၽူဝ်။ မၼ်းပဵၼ်ၸိူင်ႉႁိုဝ်ဝႆႉၼႆ ၸိူဝ်ႉမၵ်ႉၸိူဝ်ႉၽူဝ်ၼၼ်ႉ ယိင်းၸၢႆးၵူႈၵေႃႉ ယၢမ်ႈယိၼ်းမႃး တႃႇၼ ဢသ သီႇလ လႄႈ ၽႃႇဝၼႃႇ သူင်းၼႆ ၵႂၢမ်းမၢၼ်ႈၶဝ်ဝႃႈ တႃႇၼၼၼ်ႉပဵၼ်ငဝ်ႈ သေပရမ်ႇပရႃႇ မိုၼ်ႇၸၢတ်ႈသႅၼ်ပၢၼ်ၵေႃႈ တၵႃႇယိင်းၸၢႆးၶဝ် မိူင်းၵဵင်းတုင် ၶႅၼ်းတေလႆႈလူႇၼမ်မႃးၼႃႇ ဢဝ်ထၢင်ႇတႄႉၼေႃႈ။ ထၢင်ႇတေလႆႈလူႇၼမ်မႄႈပိူၼ်ႈဢဝ် တႃႇၼတေႃႇ ၽၵဝႃႇႁေႃးတိ ဢၼ်ႁဝ်းလႆႈလူႇတႃႇၼၼၼ်ႉ မၼ်းပဵၼ်တႃႇၸၢမ်ႇ တႃႇၸၢမ်ႇ ဢွၼ်ၵၼ်လႆႈမႃးတႃႇၼႆႉ ႁိူၼ်းတိုၵ်ႉဢုတ်ႇတိုၵ်ႉၶၢၼ် မုင်းၶေႃ မုင်းလဵၵ်း လွင်ႈၼိူဝ်ႉၼင်ႁၢင်ႈၽၢင် ရူႇပဝၼ်ႇၼၽၢၼ်ႇတၢၼ်ႇၵေႃႈ ႁၢင်ႈလီတင်ႈတႄႇ တင်းလၵ်းလႅမ်လိင်ႇမႃႇၼႆႉၵေႃႈ ပျေႉၸုင်ႇတဵမ်ထူၼ်ႈ ၸဵမ်ၶိုၼ် ၸဵမ်တႆး ၼႂ်းသိုင်ႇတိူင်းမိူင်းလူင်ၵဵင်းတုင်ၼႆႉ ပေႃးတူၺ်းၼႆ ထူးသၢၼ်း ၵွပ်ႈပိူဝ်ႈသေ ပရမ်ႇပရႃႇ မိုၼ်ႇၸၢတ်ႈသႅၼ်ပၢၼ် ယၢမ်ႈႁဵတ်းမႃးလႄႈ တႃႇၼတေႃႇ ၽၵဝႃႇႁေႃးတိ တႃႇၼၼၼ်ႉ မၼ်းၸၢင်ႈပၼ် ၽေႃးၵၸေးၸိမ်ႇ ၶျၢမ်းသႃႇ ဝႃႈၼႆ။ ၽေႃးၵၸေးၸိမ်ႇ ပေႃးၼႆ တႆးႁဝ်းၼႆႉၵေႃႈ ဢဝ်ပွင်ႇဝႃႈ ငိုၼ်းၶမ်းၵႅဝ်ႈသႅင် ၸၢင်ႉမႃႉဝူဝ်းၵႂၢႆး ထၢင်ႇပဵၼ်ဢၼ်ၼၼ်ႉၵူၺ်း ဢမ်ႇၵႃးၵူၺ်း။ ဢၼ်ႁဝ်းမီးမႃး ရူႇပဝၼ်ႇၼ ႁၢင်ႈၽၢင်ႁၢင်ႈလီ တင်ႈတႄႇတင်းလၵ်းလႅမ်လိင်ႇမႃႇ ပဵၼ်ၽေႃးၵၸေးၸိမ်ႇ ႁဝ်းသဵင်ႈသဵင်ႈဢႃႈ။ လွင်ႈမီးသူပ်းလီသဵင်ဝၢၼ် ပဵၼ်ၽေႃးၵၸေးၸိမ်ႇ ႁဝ်းတင်းသဵင်ႈဢႃႈ။ လွင်ႈမီးၺၢၼ်ႇပိင်ႇၺႃႇ ပဵၼ်ၸေးၸိမ်ႇ ႁဝ်းတင်းသဵင်ႈဢႃႈ။ ပဵၼ်ၽေႃးၵသဵင်ႈသဵင်ႈဢႃႈ။ မၼ်းၸၢင်ႈယိုၼ်ႈပၼ်မႃးၸိူင်ႉၼၼ်ၼႆႉ ၸင်ႇဝႃႈ တၢင်းၵွၼ်ႇပၢၼ်ၼွၼ်းၵေႃႈ တၢင်းလူႇတၢင်းတၢၼ်းၼႆႉ သူၵေႃႈႁဝ်းႁႃးၵူႈၵေႃႉဝႃႈၼႆလႃႈ။ မၼ်းယၢမ်ႈႁဵတ်းမႃးယဝ်ႉယဝ်ႉ။ တႃႇၼတေႃႇ ၽၵဝႃႇ၊ သီႇလတေႃႇ သုၶိတႃႇ၊ ၵွပ်ႈပိူဝ်ႈယၢမ်ႈၵမ်သိၼ်မႃး ၽႂ်မၼ်းယဝ်ႉလႄႈ ၸင်ႇလႆႈၵတ်းယဵၼ်ၶျၢမ်းသႃႇ မႃးပဵၼ်ဢသုၵတိၽုင်ႇၼႆ။ ပေႃးမၼ်းယၢမ်ႈၵမ်သိၼ်မႃး ပဵၼ်မၼ်းလွတ်ႈတုၵ်ႉၵတိ၊ မၼ်းယူႇၵႃႈတီႈၼႂ်းၼႄႇတုၵ်ႉၵတိၵူၺ်း။ ဢၼ်ဝႃႈပဵၼ်သုၵတိ တေႃႈလဵဝ်ၼႆႉ ၸၢတ်ႈၵူၼ်းၼႆႉ တေႃႇမိူင်းၽီႁူၵ်းၽုင်ၼႆႉ ၵႃႇမသုၵတိ ၶုၼ်ၼႆႉၸဵတ်းၽုင်ဝႃႈၼေႃႈ။ ၵႃႇမသုၵတိ ၶုၼ်ၼႆႉၸဵတ်းၽုင်ၼၼ်ႉၼႃႇ ၵႃႇမမီးၽူဝ်မီးမေး လွၼ်ႉလွၼ်ႉဢၼ်ၼႆႉ ၶၼ်ႇတႃႇသၢမ်ၵႃႈၼႃႇ ၵႃႇမၼႆႉ ဝႃႈ ၵႃႇမသုၵတိ ၶုၼ်ၼႆႉၸဵတ်းၽုင် မိူင်းၽီႁူၵ်းၽုင်ဢေႈ။ တီႈတၢင်းမိူင်းၵူၼ်းၼႆႉ ပဵၼ်ၸဵတ်းၽုင်ယဝ်ႉ။ ဢၼ်မႃးမီးၼႂ်းၼႄႇၼႆႉလႄႈ မႃးပဵၼ်ၽီ မႃးပဵၼ်ၵူၼ်းၼႆႉ ပဵၼ်ၼႂ်းသုၶဝႃႈ ၼႂ်းသုၶ ၵႃႇမၽုင်ဢေႈ။ ပဵၼ်မႃး သီႇလတေႃႇ သုၶိတေႃႇၼႃႇ ၽႃႇဝၼႃႇယ ပရိၼိပ်ႉပုတေႃး ႁေႃးတိ။ ပေႃးၽႃႇဝၼႃႇၵွၼ်ႇ ၸွင်ႇတေလႆႈဝႃႈ ၼိပ်ႉပၢၼ်ႇ။ သၢမ်ပိူင်ၼႆႉ ၽြႃးပဵၼ်ၸဝ်ႈႁဝ်း တႄႇတမ်းဝႆႉၼႃႈၵၢၼ်လီလီငၢမ်းငၢမ်းၼႆႉ ပူၼ်ႉၶဝ်ႈသူၼ်မႁႃၶမ်း ၶဝ်ႈၼိပ်ႉပၢၼ်ႇ ၸၢမ်ႇလွႆး ၸွမ်းငိုဝ်ႈဝဵင်းသႅင်ႁဵဝ်ႈ။ ႁဝ်းသြႃႇတၵႃႇၼႆႉ ပေႃးလႆႈၸူးဢဝ်ပၵ်းၵဝ်ႇပိူင်ၵဝ်ႇၵူၺ်းၼႆၵေႃႈ ပီၵၢႆၵေႃႈႁဵတ်းၼႃး ပီၼႆႉလႆႈၵိၼ်ၶဝ်ႈ ပီၼႆႉၵေႃႈႁဵတ်းၼႃး ပီမႃးၵေႃႈလႆႈၵိၼ်ၶဝ်ႈ။ ပီၵၢႆႁဵတ်းၼႃး ပီၼႆႉမႃးလႆႈမီးၶဝ်ႈ၊ ပီၼႆႉသမ်ႉႁဵတ်းၼႃး ပီၼႆႉမႃးသမ်ႉမီးၶဝ်ႈ။ ႁဵတ်းၼႆ တိၵ်းတိၵ်းၵူၺ်းၼႃႇ လွင်ႈႁဵတ်းၼႃးႁဝ်းၼၼ်ႉ မၼ်းယဝ်ႉလႆႈ။ ပေႃးဢမ်ႇယဝ်ႉလႆႈ ပေႃးၼႆၵေႃႈ မီးတီႈသုတ်းတီႈဝၢႆးမၼ်း။ ၵေႃႈဢမ်ႇယဝ်ႉလႆႈလႄႈ ၸင်ႇလႆႈႁဵတ်းၼႃးဢဝ်တိၵ်းတိၵ်း ဢၢႆႈမေႃၼႃးၼၼ်ႉ ဢုပမႃႇပဵၼ်ၼၼ်ယဝ်ႉ။ လွင်ႈၵႄႇသၼ်ႇထေႇၼႆႉ မၼ်းၵူၼ်းၼႆႉ ၵူၼ်းၵႄႇသၼ်ႇထေႇၵေႃႈ သရႃႇ လွင်ႈတၢင်းထဝ်ႈ၊ ပျႃႇထိ လွင်ႈပဵၼ်ယေႃးၵႃႇ ၼိသင်ႇႁဵၼ်းသႄး မရၼ တၢင်းတၢႆ တိုၼ်းလွတ်ႈလႆႈ။ ၼိပ်ႉပၢၼ်ႇၼၼ်ႉဝႃႈသင် လွင်ႈၵႄႇသၼ်ႇထေႇၼၼ်ႉ မီးယဝ်ႉ။ ပေႃးလႆႈၼိပ်ႉပၢၼ်ႇယဝ်ႉ ၸင်ႇဝႃႈ ၼႃႇမရူႇပ ၼိရေႃးထေႃး ရုပ်ႈတြႃးၼၢမ်ႇတြႃး ပဵၼ်ၼိရေႃးထမွတ်ႇ ၶျုပ်ႉၵႂႃႇပဵၼ်ဢသင်ႇၵတထၢတ်ႈ။ မိူဝ်ႈႁူဝ်ပိုၼ်းဝၼ်းတၢင်း သႃႇဢုပတိသေႇသၼိပ်ႉပၢၼ်ႇ၊ ၵမ်းလိုၼ်းမႃး ဢဝ်ဢၼုပတိသေႇသၼိပ်ႉပၢၼ်ႇ ၼၼ်ႉၵႄႈ မၼ်းလႆႈတူၵ်းတႄႉ ဢဝ်ငရၢႆးဝႃႈ မၼ်းလႆႈတူၵ်းတႄႉ။ မိူဝ်ႈၸိူင်ႉႁဝ်းတေႃႈလဵဝ်ၼႆႉၵေႃႈ ပဵၼ်ၵုသူဝ်ႇ သိုပ်ႇၵုသူဝ်ႇ ပရမ်ႇပရႃႇ မိုၼ်ႇၸၢၵ်ႈသႅၼ်ပၢၼ် ယၢမ်ႈႁဵတ်းမႃးတႃႇၼ ယၢမ်ႈၵမ်သိၼ်သီႇလ ယၢမ်ႈႁဵတ်းသမထမႃး ဝိပသ်သၼႃႇၵမ်ႇမထၢၼ်းႁဝ်း ဢမ်ႇႁဵတ်းလႃးလႃးၵေႃႈ ဢမ်ႇၸႂ်ႈမၼ်းတဵမ်ထူၼ်ႈ။ မိူဝ်ႈဢွၼ်သေၼႆႉၼႆႉ မိူဝ်ႈၼၼ်ႉ တေလႆႈႁဵတ်းဢေႇၼႃႇၶွင်မၼ်း။ ၽြႃးပဵၼ်ၸဝ်ႈႁဝ်း ၵႂၢင်ႈၵႂႃႇတေႃႇမူႇမႃးၼႆႉ ၸဝ်ႈၵေႃးတမ ၽိပႃႇရမီႇမႃး ထူပ်းၽြႃးပဵၼ်ၸဝ်ႈ 511027 သူႇ၊ ၼိုင်ႈသူႇ ၼိုင်ႈသူႇၼႆႉ ၶဝ်ႈတေႃႇဝေႇၼေႇယသတ်ႉတဝႃႇၶဝ်ၵႂႃႇၼႆႉယဝ်ႉ။ ဢၼသင်ႇၶေႇယ ဢသင်ႇၶေႇယ မၼ်းၼႆႉ ၶဝ်ႈၵႂႃႇယဝ်ႉ။ ဢၼ်ႁဝ်းသြႃႇတၵႃႇၼႆႉ ပဵၼ်သင်ယူႇၼႆၼၼ်ႉ ဝူၼ်ႉၶိုၼ်းတူၺ်းဢဝ်ၼေႃႈ၊ ဝူၼ်ႉၶိုၼ်းတူၺ်းဢဝ် ၸိုင်ပႆႇပႃးႁဝ်းလႃႇ ၸိုင်မႃးၵိူတ်ႇပဵၼ်ယူႇတီႈၼႂ်းၼႄႇမိူင်းတၢႆၼႆႉလႃႇၼႆႉ ဢၼ်ႁဝ်းလႆႈမႃးၼႆႉ သမ်ႉလႆႈမႃးသင် လႆႈမႃးၶၼ်ႇထႃႇႁႃႈပႃး။ ဢၼ်ႁဝ်းလႆႈမႃးၶၼ်ႇထႃႇႁႃႈပႃးၼႆႉ ႁဝ်းဝႃႈႁဝ်းၸႃႉၼႃႇႁိုဝ်ၼႆ ပေႃးမႃးၸႅတ်ႈတူၺ်း ၸရၢင်းလီလီငၢမ်းငၢမ်း ႁဝ်းလႆႈၸရၢင်းတၢႆမႃးၵူၺ်း၊ ၸရၢင်းတၢႆမႃးၵူၺ်း။ ပေႃးဝႃႈၶၼ်ႇထႃႇႁႃႈပႃးၼႆႉ လွတ်ႈႁဝ်းတႄႇသၼ်ႇထေႇပဵၼ်ယဝ်ႉၼႆ ဢုပႃႇတေႃးတုၵ်ႉၶံ ဢၼုပႃႇတေႃးတုၵ်ႉၶံ ဢုပႃႇတေႃးတုၵ်ႉၶံ ဢုပႃႇတေႃး ပေႃးဝႃႈၶၼ်ႇထႃႇႁႃႈပႃးလႄႈ ယင်းၽုတ်းပေႃႇပဵၼ်မႃးယူႇ တုၵ်ႉၶံ လွင်ႈၶၼ်ႇထႃႇၼၼ်ႉလွတ်ႈ။ ဢၼုပႃႇတေႃး ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃးၼႆႉ ဢမ်ႇပေႃႇပဵၼ်မႃးယဝ်ႉ။ တုၵ်ႉၶံ တေႃႈၼႆႉၶႃႈ ၵတ်းယဵၼ်ၶျၢမ်းသႃႇတႄႉယဝ်ႉ။ တီႈၼၼ်ႈၼၼ်ႉ တီႈႁၼ်ၶၼ်ႇထႃႇႁႃႈပႃး ဢမ်ႇပဵၼ်ၼၼ်ႉဢေႃႈ ႁဝ်းသြႃႇတၵႃႇၼႆႉ ဢမ်ႇပႆႇလႆႈ။ ဢၼ်ႁဝ်းလႆႈမႃး ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃးသွင်ဢၼ် ႁဝ်းလႆႈၸရၢင်းတၢႆမႃးၵူၺ်း။ ပေႃးထိုင်ဢသၢၵ်ႈမႃးၵႃႈၼႆႉ ၵႃႈၼႆႉ မိူဝ်ႈတီႈလႆႈၵႂႃႇတူၵ်းထွင်ႇၼၼ်ႉ တင်းလႆႈၸရၢင်းတူၵ်းထွင်ႇၼၼ်ႉ မိူၼ်ၵၼ်ၵူၺ်းယဝ်ႉ။ ၸရၢင်းတၢႆႁဝ်းလႆႈမႃးယဝ်ႉၼႆႉ ယဝ်ႉၵၼ်ၼႃႇ။ ၼႂ်းၵႃႈလႆႈၸရၢင်းတၢႆမႃး ႁဵတ်းၸႃႉၵႂႃႇၼႂ်းၸၢတ်ႈ ပေႃးဝႃႈၵူၼ်းၼႆႉ ပဵၼ်ၼႂ်းသုၵတိယဝ်ႉ။ သုၵတိၼႆႉဝႃႈ သုၵတိၶုၼ်ၼႆႉ ၸဵတ်းၽုင်ႇမိူဝ်ႈၵႆႈၼၼ်ႉ ထွမ်ႇတြႃးၼႆႉ ပေႃးဝႃႈပဵၼ်ၵႂၢမ်းႁဝ်း မၼ်းပွင်ႇၵႂၢမ်းႁဝ်းၼႆ ပေႃးၼႆတႄႉ မၼ်းလႆႈတင်း ဢဝ်တၢင်းပျေႃႇလၢႆလၢႆ ၸိူင်ႉၼၼ်ၵူၺ်း။ တၵႃႇယိင်းၸၢႆးၶဝ် ႁဝ်းမၼ်းပွင်ႇတႆးဢႃႈ ႁဝ်းမၼ်းပွင်ႇႁူႁဝ်းဢႃႈ သင်ၸိူဝ်ႉမုၼ်ၸဝ်ႈမေႃၽၢႆႇၶိုၼ် ပေႃးၼႆ မုၼ်ၸဝ်ႈလႆႈၶႂ်ႈႁေႃးပၼ် ၽၢႆႇၵူၼ်းပၢၵ်ႇၽၢႆၸိုဝ်ႈၼႆႉ ၶႂ်ႈႁေႃးပၼ် မၼ်းမေႃဢႃႈ မၼ်းတူဝ်တႄႉမေႃၵႂၢမ်းတႆးဝႆႉ မေႃတႄႉတႄႉ ဢမ်ႇၸႂ်ႈ တေႃႈမၼ်းတူဝ်တႄႉၼၼ်ႉၼႃႇ တူဝ်တႄႉမေႃၵႂၢမ်းတႆး ၸင်ႇႁေႃးပၼ်ၵႂၢမ်းတႆးၼႆ။ တၵႃႇယိင်းၸၢႆးၶဝ် ဝူၼ်ႉၶဝ်ႈၸႂ်တူၺ်းလီလီငၢမ်းငၢမ်းၼေႃႈ။ ပေႃးမၼ်းမီးတီႈပွင်ႇၸႂ်ဝႃႈၼႆ မၼ်းဢၵျူဝ်းမၼ်းတေၵႄႇမၢင်ၼႃႇ။ ဢၵျူဝ်းမၼ်းၶဝ် ပေႃးမီးယဝ်ႉၼႆၼႃႇ မၼ်းဝၢင်း မၼ်းၸၢင်ႈႁဵတ်း ၸၢင်ႈၵျၢင်ႉမၼ်းႁူႉ။ မိူင်းသိုင်ႇတူင်ႇ မိူင်းၵဵင်းတုင်ၼႆႉ ၸဝ်ႈၶဝ် ၸဝ်ႈမႁႃႇသီႇလႄႈသင် ထူးၸီးသြႃႇတေႃႇလႄႈသင် တႃႇၵႂႃႇၼႆႉ မႃးပဵၼ်ပွႆးတြႃးႁႂ်ႈထွမ်ႇ တၵႃႇယိင်းၸၢႆးၶဝ် တြႃးၼႃႇပရိၵ်ႈသႃႇတေႃႇ ပဵၼ်ၸိူဝ်းၼႆႉၵေႃႈ ဢဝ်ၵမ်ႈၼမ် လႆႈထွမ်ႇၵႂႃႇဢေႃႈ။ ပေႃးသုတ်းၵေႃႈ သႃႇထုဢေႃႈ။ ၶဝ်ၸဝ်ႈၼၼ်ႉ ထၢမ်ၵၼ်တိၵ်းတိၵ်း ဢမ်ႇၸႂ်ႈႁႃႉၼႆ ၸႂ်ႈလႄႈၶႃႈ၊ ဢမ်ႇၸႂ်ႈႁႃႉ ၸႂ်ႈလႄႈၶႃႈ။ ၶွင်ပိူၼ်ႈ ပေႃးလႄႇလႃႇမႃးယဝ်ႉ ႁဝ်းမုၼ်ၸဝ်ႈမိူင်းလွင်ႈၼႆႉတႄႉ ထမ်ႇမၵထိၵတႄႉတႄႉ ဢမ်ႇၸႂ်ႈ။ မၼ်းမီးၸႂ်မဵတ်ႉတႃႇၵရုၼႃႇ မုတိတႃႇတြႃးၼၼ်ႉႁေလႄႈ ႁူမ်ၸူမ်းၸွမ်းၸေႃးသေၼႃႇ သတ်ႉထႃႇတြႃး တၵႃႇယိင်းၸၢႆးၶဝ် တင်းမူတ်းတင်းသဵင်ႈၵူၺ်း။ ထမ်ႇမၵထိၵ ပုၵ်ႉၵူဝ်ႇႁေႃးတြႃးၼႆႉ မၼ်းၶႅမ်ႉလူင်ဝႃႈၸိူင်ႉၼၼ်ၸႂ်ႈ။ ၵူၺ်းၼႃႇ ႁဝ်းမၼ်းပေႃးပွင်ႇၸႂ်တႆးႁဝ်း၊ ႁဝ်းပေႃးပွင်ႇၸႂ်တႆးႁဝ်း။ မၼ်းမိူၼ်မိူဝ်ႈၽြႃးပဵၼ်ၸဝ်ႈယဝ်ႉ။ မိူဝ်ႈၽြႃးပဵၼ်ၸဝ်ႈ ႁေႃးပႃႇလိတေႃႇလႄႈ ပွင်ႇၵႂႃႇ ၵႂၢမ်းဢမဵဝ်းပၢၵ်ႇပၢႆၸိုဝ်ႈၼၼ်ႉ ပွင်ႇၵႂႃႇမူတ်း။ ၵႃႈပူၼ်ႉမႃး ႁဝ်းႁေႃးၼႄၼၼ်ႉၼႃႇၼေႃႈ။ တေႃႈလဵဝ်ၼႆႉၵေႃႈ ႁေႃးပႃႇလိတေႃႇ ႁဝ်းၽႂ်ၵေႃႈပႆႇပွင်ႇ။ ၸဝ်ႈႁေႃးႁဝ်း မၼ်းၵေႃႈလၢတ်ႈၵႂႃႇ ၵႂၢမ်းတႆးႁဝ်း ယူႇယူႇ ၸိူင်ႉၼႆၼႆႉ မိူၼ်ၼင်ႇတေမီးဢၵျူဝ်းၼမ်တႄႉတႄႉၼႆ။ ၸင်ႇဝႃႈ ၸဝ်ႈသြႃႇတေႃႇႁဝ်း ဝိမလႃႇပိဝုင်ႇၵ မႃးၵူႈပီ တီႈၵျွင်းသမေႃးတယၼႆႉ မႃးပၼ်ႁဵတ်းပၼ်ႁႅင်းၵူႈပီဢႃႈ။ မၼ်းၵေႃႈပၼ်ဢေႃးဝႃႇတၵႃႈတီႈၵျွင်းသမေႃးတယ တၵႃႇယိင်းၸၢႆးၶဝ် လႆႈထွမ်ႇၼႆႉ။ ပေႃးပဵၼ်ၵႂၢမ်းႁဝ်းၵွၼ်ႇ ဢဝ်ပႃႇလိၸေႃႇၼၼ်ႉႁေလႄႈ ႁေႃးၼႆၵေႃႈ မၼ်းပွင်ႇၸႂ်ႁဝ်း မီးဢၵျူဝ်းၼမ်ဢႃႈ။ ႁႂ်ႈမၼ်းပွင်ႇၵႂၢမ်းႁဝ်းၵွၼ်ႇၼႃႇ၊ ပေႃးသူႁၵ်ႉသႃႇသၼႃႇသူ ႁႂ်ႈမၼ်းပွင်ႇၵႂၢမ်းသူၼၼ်ႉ ဢွၼ်ၵၼ်ၶတ်းၸႂ်ၵျူဝ်းၸႃးႁဵတ်းၵႂႃႇၼၼ်ႉ။ မၼ်းၵေႃႈဝႃႈ ၵူႈပီၼၼ်ႉ တႄႉၵႃႈႁဝ်းပႂ်ႉထွမ်ႇပီၼိုင်ႈမႃး ပီၼႆႉၵေႃႈ မၼ်းတေလႆႈမႃးထႅင်ႈ ပေႃးဝၢႆးဝႃႈၼႆ။ မိူဝ်ႈပၼ်ဝႃႈ တႃႇတေပၢင်လူင်ဝႃႈၸိူင်ႉၼၼ်ၵေႃႈဝႃႈ ဢၼ်ၸဝ်ႈသြႃႇတေႃႇမိူင်းသူႈႁဵတ်းဝႆႉပၼ် ငဝ်ႈႁၢၵ်ႈမူႇလပိတၵၢတ်ႈသၢမ်ၵွင်လူင်ၼၼ်ႉ သူၼၼ်ႉ ပၵ်းႁဵတ်းငဝ်ႈမၼ်းသေ ဢွၼ်ႁဵတ်းၵႂႃႇ ႁႂ်ႈမၼ်းပွင်ႇၽၢႆႇတႆးယူႇ ၸင်ႇမီးဢၵျူဝ်း။ ႁဝ်းမုၼ်ၸဝ်ႈမႃးပၼ်ဢေႃးဝႃႇတ တေႃႈလဵဝ် မၼ်းပွင်ႇၸႂ်သူ ဢၵျူဝ်းဢမ်ႇမီး။ ၸိူဝ်းသူ ဢၼ်ပွင်ႇၵႂၢမ်းမၢၼ်ႈၼႆၵေႃႈ ဢၼ်ပွင်ႇၵႂၢမ်းမၢၼ်ႈၼႆ သမ်ႉၼမ်ၼမ်ယဝ်ႉ။ ၼင်ႇႁိုဝ်လႄႈ တေမီးဢၵျူဝ်းယႂ်ႇၼမ် ဢၼ်ၶတ်းၸႂ်ၵျူဝ်းၸႃးႁဵတ်းၵႂႃႇ ႁႂ်ႈပွင်ႇၵႂၢမ်းသူၼၼ်ႉ မၼ်းၸဝ်ႈမိူဝ်းပၼ်ဢေႃးဝႃႇတ။ ႁဝ်းမုၼ်ၸဝ်ႈၼႆႉၵေႃႈ မႃးလၢတ်ႈၵႂၢမ်းတႆး ပၢပ်ႈပၢပ်ႈႁဵတ်းၼႆဝႃႈ ထၢင်ႇလွတ်ႈပႃႇလိတေႃႇဝႃႈ ပေႃးၼႆၵေႃႈ ပႃႇလိတေႃႇၼႆႉ ႁဝ်းမုၼ်ၸဝ်ႈၵေႃႈ ဢမ်ႇႁူႉ ပေႃးဢမ်ႇၸႂ်ႈပႃး ဢၼၵ်ႉမၢၼ်ႈ ဢၼၵ်ႉတႆးမႃး မၼ်းဢမ်ႇၸၢင်ႈၽေလီလီ။ သင်လၢတ်ႈၵႂႃႇၵႂၢမ်းတႆးၼႆႉ လႆႈပွင်ႇၸႂ်ၽႂ်မၼ်းၼႆႉ ၶိုၼ်းမႃးၸပ်းတီႈမိူဝ်ႈၵႆႈၼၼ်ႉ သုၵတိၽဝ ဢၼ်ဝႃႈၼႆႉ ၸိူဝ်းၼၼ်ႉၵေႃႈ ၶဝ်ဢွၼ်ၵၼ်တေႃႇမိူဝ်ႈၵႆႈၼၼ်ႉၼႃႇ။ ဢၼ်ဝႃႈပဵၼ်ၵူၼ်းၼႂ်းသုၵတိၽဝၼႆႉ မၼ်းငၢႆႈငၢႆႈမႃးပဵၼ် ၸႃႉၶဝ်ႁူႉတူဝ်ၶိုၼ်းၼင်ႇၽႂ်မၼ်းၼႆၵမ်း။ ႁူႉတူဝ်ၶိုၼ်းၼင်ႇၽႂ်မၼ်း။ မိူဝ်ႈၵူႈပွၵ်ႈဢွၼ်ဢွၼ်ႁဵတ်းၼႆၼႆႉ ဢၼ်ဝႃႈၸဝ်ႈၵဵင်းတုင် ဢၼ်ဝႃႈဢၼ်ယူႇၶိူဝ်းတႆးလႃႈသဵဝ်ႈ ၸဝ်ႈမႆႉလိၵ်ႈၽိုၼ်ၼႃႇ ႁူႉတူဝ်တႃႉတႆးႁဝ်းၼႆဝႃႈ လိၵ်ႈၼၼ်ႉ ႁူႉတူဝ်တႃႉတႆးႁဝ်းၼႆ ၵွႆးၼႂ်းဝႃႈ ႁိုဝ်ၵေႃႈဢမ်ႇႁူႉဢႃႈ။ မၼ်းၸဝ်ႈၵေႃႈ ဢမ်ႇလႆႈလီလၢမ်း လႆႈၽတ်းတူၺ်း ဢမ်ႇလႆႈသႂ်ႇတူၺ်းလီလီၼႂ်းလိၵ်ႈၼၼ်ႉ ႁူႉတူဝ်တႃႉတႆးႁဝ်းၼႆဝႃႈ။ ၼၼ်ႉ တေႃႈလဵဝ်ၼႆႉ ႁဝ်း မၼ်းသေႃးၸႂ်မိူၼ်ၼၼ်ၼႃႇ။ တေႃႈလဵဝ် ၸင်ႇလႆႈႁူႉတူဝ်မႃးၼႆ ႁဝ်းၵေႃႈ ဢေႃႈ ႁူႉတူဝ်တႃႉတႆးႁဝ်းၼႆ ၵၢၼ်ႁူႉတူဝ်ၼၼ်ႉ ၼႂ်းဝႃႇၼႆႉ ဢမ်ႇလူႉဢမ်ႇႁၢႆ ဢမ်ႇတၢႆၵေႃႈၼႆ ၸိုင် ပေႃးဝႃႈထမ်ႇမယုင်ႇယဝ်ႉ မုၼ်ၸဝ်ႈတေၼႄပၼ်ၵၢၼ်ႁူႉတူဝ် မႃးၼႄပၼ်ၵၢၼ်ႁူႉတူဝ်ယဝ်ႉ တီႈမိူင်းၵဵင်းတုင်ပီၼႆႉ ၼၼ်ႉ ဢွၼ်ၶတ်းၸႂ်ၵျူဝ်းၸႃးၵႂႃႇ။ ပေႃးႁဵတ်းၵၼ်ၼၼ်ႉ ပေႃးၼႆ မၼ်းပွင်ႇမႃးၵမ်းလဵဝ်ဢႃႈ။ ၸိူင်ႉႁေႃးယူႇၶမ်ႈၼႆႉလႄႈ သင်တၵႃႇမယိင်းၸၢႆးႁဝ်းၶဝ် ထွမ်ႇမႃးယႃႉၵႃႈပလၢင်ႇမၼ်းလႄႈ သင်မၼ်းပဵၼ်တုတမယၺၢၼ်ႇလႄႈ ၸိၼ်ႇတမယၺၢၼ်ႇၵူၺ်း။ ယထႃႇၽူႇတၺၢၼ်ႇ ပႆႇၸိုဝ်ႈ။ ယထႃႇၽူႇတၺၢၼ်ႇ ဝၢင်းဢဝ်ပၵ်းဝႆႉၼႂ်းမၵ်ႉၽူႈသႃႁဝ်း တဵမ်ထူၼ်ႈလီယဝ်ႉၵွၼ်ႇ ၸင်ႇၵွႆႈႁေႃးပၼ်ပိူၼ်ႈ ၸင်ႇၵွႆႈလၢတ်ႈၼႄပိူၼ်ႈ ၸင်ႇၼႆၸၢင်ႈမွၵ်ႇၼႄပိူၼ်ႈၼၼ်ႉယဝ်ႉ။ မၼ်းၵျၢၵ်ႈလႄႈ ၵႃႈသူပ်းၵႃႈပၢၵ်ႇႁႂ်ႈလႆႈႁေႃးၵူၺ်းၼၼ်ႉ ပေႃးၼႆၸိုင် ဢၼ်ၼၼ်ႉ မၼ်းၸွမ်းဢဝ်ၼႂ်းလိၵ်ႈလႄႈ မၼ်းဝႃႈ ၸွမ်းဢဝ်ၼႂ်းလိၵ်ႈလႄႈ မၼ်းႁူႉၵူၺ်း၊ မၼ်းပဵၼ်တုတမယၺၢၼ်ႇၵူၺ်း၊ မၼ်းဝူၼ်ႉၶႆႈၸႂ်လႄႈ မူၼ်ႈၼၼ်ႉၵေႃႈ ပဵၼ်ၸိၼ်ႇတမယၺၢၼ်ႇၵူၺ်း။ ၵွပ်ႈၼႆ ႁဝ်းပေႃးပၵ်းၵၼ်ၼႂ်းမၵ်ႉႁူဝ်ၸႂ် ယိင်းၸၢႆးတင်းမူတ်းတင်းသဵင်ႈ ဢၼ်ၸဝ်ႈသႅၼ်တေႃႇမႁႃႇထီႇမႃးႁေႃးဝႆႉ မႁႃႇသတိပထၢၼ်ႇ တြႃးမီးၵျၢင်ႉမီးၵမ် ႁေႃးသိုဝ်ႈႁဝ်းၵေႃႈ ၸဝ်ႈၵေႃႈမႃးယိၼ်းလႆႈ ၼၼ်ႉဢေႃႈ။ လွင်ႈဢၼ် ပေႃးပူၼ်ႉၼႄတၢင်းတုၵ်ႉၶလႄႈ လွတ်ႈမိူင်းငရၢႆး ပေႃးလိူဝ်မႃႇသတိပထၢၼ်ႇ လႆႈၼိပ်ႉပၢၼ်ႇၼႆႉ ၵဝ်ၽြႃးဢမ်ႇႁၼ်ၼႆ ၽြႃးပဵၼ်ၸဝ်ႈႁေႃးဝႆႉ။ လိူဝ်ပေႃးထိပိၵ်ႉၶိယ 37 ပႃးလႄႈ လႆႈၼိပ်ႉပၢၼ်ႇ ၵဝ်ၽြႃးဢမ်ႇႁၼ်ၼႆၵေႃႈ ၽြႃးပဵၼ်ၸဝ်ႈဝႃႈဝႆႉ။ လိူဝ်သဵတ်ႈၸႃႇသီႇပႃးလႄႈ လႆႈၼိပ်ႉပၢၼ်ႇ ၵဝ်ၽြႃးဢမ်ႇႁၼ်ၼႆၵေႃႈ ၽြႃးပဵၼ်ၸဝ်ႈဝႃႈဝႆႉ။ လိူဝ်မၵ်ႉၵင်ႇပႅတ်ႇပႃးလႄႈ လႆႈၼိပ်ႉပၢၼ်ႇဝႃႈ ၵဝ်ၽြႃးဢမ်ႇႁၼ်ၼႆၵေႃႈ ၽြႃးပဵၼ်ၸဝ်ႈဝႃႈဝႆႉ။ ၼႂ်းၵျၢမ်းၵၢၼ်ၼႆႉ မီးယဝ်ႉ မီးၼမ်တႄႉတႄႉၼၼ်ႉ။ ဢၼ်တေၼႄပၼ်တြႃးၼႆႉတႄႉ တေၼႄပၼ်ၸိူဝ်းၼႆႉ တင်းမူတ်းတင်းသဵင်ႈယဝ်ႉ။ ဢၼ်ႁဝ်းမႃးပဵၼ်ၵူၼ်းၼႂ်းၵူၼ်းၼႂ်းသုၵတိ ယၢမ်းတေႃႈလဵဝ်ၼႆႉၸိုင် ဢႃႇယုဢမ်ႇထိုင် 100 ၼေႃႈ ဢသၢၵ်ႈဢမ်ႇထိုင် 1000 ၵႃႈပႃႈလင်ၼႆႉ ၵႂၢမ်းတႆးဝႃႈ ပႃႈလင်သၢဝ်းဝႃး ပႃႈၼႃႈၶိုပ်ႈၼိုင်ႈ ပႃႈၼႃႈသၢဝ်းဝႃး ပႃႈလင်ၶိုပ်ႈၼိုင်ႈၼႆၵေႃႈဝႃႈ တေႃႈလဵဝ်မၼ်းလူဝ်ႇဝႃႈ ပႃႈလင်ၼႆႉ သၢဝ်းဝႃး ပႃႈၼႃႈၶိုပ်ႈၼိုင်ႈၼၼ်ႉၵေႃႈ ၸိူဝ်းႁဝ်းဢသၢၵ်ႈယႂ်ႇၼႆႉ ၸိူဝ်းဢၼ်လဵၵ်ႉၼွႆႉသွႆႈသဵဝ်ႈလႄႈ ဢွၼ်ႇယိင်းဢွၼ်ႇၸၢႆးၶဝ် ၸိူဝ်းၼၼ်ႉတႄႉ ဝႆႉၶႂ်ႈဝႃႈ ပႃႈၼႃႈသၢဝ်းဝႃး ၶႂ်ႈဝႃႈၼႆၵေႃႈ ဝႃႈလူးၵွၼ်ႇတႃႉ။ ၸိူဝ်းႁဝ်းၸိူဝ်းၼႆႉ ၸိူဝ်းတၵႃႇပေႃႈသြႃႇၶမ်းလႅင်လႄႈသင် ၸိူဝ်းတၵႃႇပေႃႈထဝ်ႈၸိူဝ်းၼႆႉလႄႈသင် ႁဝ်းမုၼ်ၸဝ်ႈၼႆႉလႄႈသင် တူၺ်းလူး ၼႆႉႁဝ်းပေႃးမဵၼ်ၶဝ်ႈမႅၼ်ႈဝႆႉယဝ်ႉ။ ပႃႈလင်ၼႆႉ ႁဝ်းပူၼ်ႉမႃးလိူဝ် ႁဝ်းမုၼ်ၸဝ်ႈၶဝ်ၼႆႉ 60 လိူဝ်ယဝ်ႉ ဢသၢၵ်ႈၼႆႉ ၶေႃးတြႃးပေႃးမဵၼ်ၸၢင်ႈဢၼ်ၼႆႉယဝ်ႉ။ သဵင်ဢဝ်ပေႃးတၢၼ်ႇၼူၵ်ႉၵူၵ်ႇၵၢၵ်ႇလူင် တၢၼ်ႇလိင်းၶဝ်ႈလူင်ယဝ်ႉ။ ပေႃးယႃႇပေထွမ်ႇသဵင်ၼႃႇ ထွမ်ႇဢဝ်ထိၵ်ႈတေႇသၽွၼ်း။ 60 လိူဝ် မိူဝ်းၼႃႈၼႆႉ မၼ်းယူႇထႅင်ႈၼႂ်း 60 သင်ၼိုင်ႈၵၢင်ဝၼ်း ပေႃးတေၶဝ်ႈလွႆယဝ်ႉ ပေႃးတေလပ်ႉလွႆယဝ်ႉ။ ၼႆလႄႈ မၼ်းပွင်ႇၶႃႈသင်ဢလူဝ်ႇ ၸိုင်ႁဵတ်းၽႂ်းၽႂ်းၽႂ်မၼ်း တြႃးၼႆႉ သႃႇသၼႃႇၼႆႉ ပီႈမၼ်းယင်းဢဝ်တၢင်းၼွၵ်ႈလၢႆလၢႆ မၼ်းယင်းဢဝ်ၼႂ်းမၢၵ်ႇႁူဝ်ၸႂ်ၽႂ်မၼ်း ယိင်းၸၢႆးၵူႈၵေႃႉ တႄႉဝႃႈ ပေႃးႁၵ်ႉတူဝ်ႁၵ်ႉၸႂ်ႁဝ်းၸိုင်ဝႃႈ ပေႃးႁၵ်ႉတူဝ်ႁၵ်ႉၸႂ်ႁဝ်းဝႃႈၼႆ တေလႆႈႁႃတြႃးထႅမ်ယႂ်ႇပၼ်မၼ်း တႄႉဝႃႈ ဢတ်ႉတၼိၼ်ႇသေႇ ပိယံ ၸယံ ရက္ခိယၼံ တုရက္ခိတံ တေၼ နိယတရံ ယမံ ပတိသက္ခေယ ပန္တိတော။ ပႃႇလိတေႃႇၼၼ်ႉဝႃႈမႃး မုၼ်ၸဝ်ႈဝႃႈဢဝ်ၵႂၢမ်းၵႃႈ ပႃႇလိတေႃႇၽြႃးၼႆႉၵေႃႈပႃးမႃး။ ဢတႃႇၼမိမိၵူဝ်ၵူဝ် ပိယင် ၶိတ်ႉၶိၼ်ႇ ဢႃႇယု ဢူႈရႄႇၸေႇ ၸိုင်ႇယိင်း ဢၵႄႇဝေႇ တိတိ ၸိဢၼ် ၼႃႇ ထူဝ်း မိမိၵူဝ်ၵူဝ် တုရ တုရၶီႇတင်ႇ ၵွင်းၸႂ်ၸွင်ႇသႂ် တီႈႁူဝ်ၵတွႃႇ ပိဝ်ႁေ ရၶီႇ ဢၵျွင်းယႃႇဢီႇ ပၼိတေႃး ပိၺ်ႇၺႃႇ သိမံ ပိမုၵႃႇ တေၼင်ႇ ဢယွႆႈတူင်ႇပႃး တုတုၼ်ႇ ပိၺ်ႇၺႃႇ တရၢင်ႇယႃႇမင်ႇ တပႃႇပႃႇ တေႃႇယွႆႈ တုပၢတ်ႇလူင် ပတိၸၵေႇယႃႇ ၼွင်ႉလႃႇမႄႈပေႇ ၵတိယေႇ ဝူဝ်းဝေး ဢၵျူဝ်းတိ တုၵ်ႉပဵၼ် သဵင်ႈလဵင်ႉ ၸႃႇယႃႇတႃႇလဵင်ႉ တီႈ တီႈတူဝ်ၸႂ်ႁဝ်းဢႃႈ တီႈတူဝ်ၸႂ်ႁဝ်း ၵူႈၵေႃႉၼႆႉ ပေႃးႁဝ်းႁၵ်ႉမၼ်း ပေႃးၼႆတႄႉ တေလႆႈႁႃတြႃးထႅမ်ၼေႃႈ။ ပေႃးၵဝ်ႁၵ်ႉမၼ်းၼႃႇ ၵဝ်ၵိၼ်မၼ်း ၶဝ်ႈသဵၼ်ႈဝၢၼ်ႁႃႈပျႃး ပႆႇၸႂ်ႁၵ်ႉမၼ်း။ တူဝ်ၸႂ်ႁဝ်းၼႆႉ ႁၵ်ႉၽႂ် တူဝ်ၸႂ်ၼႆႉ ၵဝ်သိုဝ်ႉဢဝ် ၽႃႈလၢႆႈလူင်မႃး ပဵၼ်မၼ်းမႃးၼႆႉ ၵဝ်တိုဝ်းမၼ်း တႄႇႁူၶမ်း တႄႇႁူသႅင်မၼ်းၼႆႉ ပႆႇၸႂ်ႁၵ်ႉမၼ်း။ ၵေႃႈလႆႈၼုင်ႈမၼ်းၶႅမ်ႉၶႅမ်ႉ ၵိၼ်မၼ်းၶႅမ်ႉၶႅမ်ႉ ပႆႇၸႂ်ႁၵ်ႉမၼ်းၵွၼ်ႇဝႃႈ။ ႁဵတ်းႁိုဝ်ၵေႃႈ ထႅင်ႈလေႃးၽမၼ်း တိၵ်းတိၵ်းၵူၺ်းယဝ်ႉ။ ၼိုင်ႈမၼ်းၼႆႉ ၼုင်ႈၶူဝ်းမႂ်ႇမႂ်ႇ ၶူဝ်းၵႃႈယႂ်ႇၶၼ်ၼမ် မႃႇၼ ဢၼ်ၶႅၼ်းၸူဝ်းမႃး ဢၼ်မႃႇၼမၼ်းပဵၼ်မႃး မိူဝ်ႈၼႆႉ ပဵၼ်ၸႂ်ဢၵုသူဝ်ႇတြႃး။ ဢၼ်မၼ်းၵိၼ်ဝၢၼ်ဢၼ်ၼၼ်ႉ သမ်ႉယသႃႇတႃႇယိၼ်း လေႃးၽ ပဵၼ်လေႃးၽတြႃး လေႃးၽမူႇပႅတ်ႇသဵၼ်ႈ သမ်ႉပဵၼ်မႃး။ ဢၼ်ဢဝ်တြႃးထႅမ်သႂ်ႇၼႆႉၵူၺ်းယဝ်ႉ ၶူဝ်မႃႇၼ ဢၼ်ၵုၵ်ႉလူင်းမႃးၼေႃႈ။ တႄႉဝႃႈ ဢတႃႇၼမိမိၵူဝ်ၵူဝ် တီႈတူဝ်ၸဝ်ႈၵဝ်ႇၵွၼ်ႇၼႃႇ ပိယင် ၶိတ်ႉၶိၼ်ႇ ဢႃႇယုႁူၺ်ႇ ၵဝ်ႁၵ်ႉမၼ်းဝႃႈၼႆ ၸေႇၸိင်ႇၺေႇယ ဢၵေႇတိယိ ၸေႇဢၼ် သင်ၸိူဝ်ႉဝႃႈ ပေႃးႁၵ်ႉမၼ်းတႄႉ ပေႃးၸိူင်ႉၼႆၸိုင် ၼမ်တီႈတူဝ်ၸဝ်ႈၵဝ်ႇၼၼ်ႉ တုရၶီႇတင်ႇ ၵွင်းၸႂ်ၸွင်ႇသႂ် တီႈႁူဝ်ၵတွႃႇ ပိဝ်ႁေ ရၶီႇ ဢၵျွင်းယႃႇယီႇ တေလႆႈပႂ်ႉထိင်းမၼ်းဝႃႈ တေလႆႈထိင်းၸိူဝ်ႉႁိုဝ် ၸိူဝ်ႉဝႃႈမႃး မိူဝ်ႈၵႆႈသၢမ်ပိူင်ၼၼ်ႉၼႃႇ တႃႇၼ သီႇလ ၽႃႇဝၼႃႇ ဝႃႈလႄႈ တြႃးသၢမ်ပႃးၼႆႉ ႁႃသႂ်ႇပၼ်မၼ်း။ တႃႇၼ ဢမ်ႇလူဝ်ႇၶျေႃႉ ပေႃးဢမ်ႇႁဵတ်းၼႃးၵေႃႈ ဢိုပ်းၶဝ်ႈၼၼ်ႉၼႃႇ။ ပေႃးတူၺ်းၼင်ႇ လိူမ်ႈလိူဝ်ႉ လိူမ်ႈလိူဝ်ႉ ၸိူင်ႉၼႆ ၶႃႈပဵၼ်ၵေႃႈ ၵႂၢင်ႈပေႃႇတေႃႇမူႇမႃး 511028 သူႇ တင်းၸဝ်ႈၵေႃးတမ ႁဝ်းတင်းတိုၵ်ႉပၼ်ႇတူင်ႇယူႇၵႃႈၼႆႉ တင်းပႂ်ႉဢဝ်ၼမ်ႉၸဵပ်းမၼ်းယူႇၵႃႈၼႆႉၼၼ်ႉ ပေႃးၼႆၸိုင် ၸွင်ႇၽႆးၸွင်ႇလိူတ်ႇမႃး ၵူႈၽၢႆႇၵူႈတၢင်းႁိုဝ် တၵႃႇယိင်းၸၢႆးၶဝ် ၸွင်ႇလိူတ်ႇမႃး ၵူႈၽၢႆႇၵူႈတၢင်းႁိုဝ် တေႃႈလဵဝ် ႁဝ်းယင်းပႆႇႁူႉတူဝ် တၼ်းၼွၼ်းမၢၵ်ႇၽိတ်ႉၼေႃႈ။ ႁဝ်းပႆႇႁူႉတူဝ် ၽႆးပေႃးလိူတ်ႇမႃးၼႃႇ ၵူႈၽၢႆႇၵူႈတၢင်းယဝ်ႉ လိူတ်ႇမႃးၼႃႇ ၵူႈၽၢႆႇၵူႈတၢင်းယဝ်ႉ။ မီးပုင်ႇၸီႇၵျႃႇပၢၼ်ႇပုၼ်ႉ ၼႂ်းၵႄႈၵၢင်မုၵ်ႉၽႆးလူင်ၼႆႉ မွၵ်ႇမူဝ်ဢွၵ်ႇ မွၵ်ႇမူဝ်ဢွၵ်ႇဢေႃႈ။ ပေႃးဢမ်ႇၸႂ်ႈၶိင်ႇၼႆႉ မၼ်းဢွၵ်ႇမႃး။ ယွၼ်ႉပိူဝ်ႈၼၼ်လႄႈ တၵႃႇယိင်းၸၢႆးၶဝ် ဢၼ်ပၵ်းပိူင်ၸိုင် မွၵ်ႇမူဝ်ၼႆႉ ႁဵတ်းၵၼ်ၼေႃႈ။ ပေႃးဝႃႈတေဢွၵ်ႇမႃးယဝ်ႉ ပေႃးထမ်ႇမယုင်ႇယဝ်ႉ ဝႃႈၼႆ မွၵ်ႇမူဝ်ၼႆႉ တေဢွၵ်ႇယဝ်ႉ။ မီးပုင်ႇၸီႇၵျႃႇပၢၼ်ႇပုၼ်ႉ မီးပုင်ႇၸီႇထႄႇၵျႃႇပၢၼ်ႇပုၼ်ႉ ၼႂ်းမုၵ်ႉၽႆးလူင်ၼႆႉ တူၼ်ႈမွၵ်ႇမူဝ်တေဢွၵ်ႇမႃးယဝ်ႉ ဢၼ်ဝႃႈ ႁႂ်ႈလႆႈပၵ်းပိူင်ၽႂ်မၼ်း။ ပေႃးႁၵ်ႉမၼ်းတႄႉ မၼ်းဢဝ်တြႃးထႅမ်သႂ်ႇဝႃႈ ပၼ်ႇတိတေႃး ပိၺ်ႇၺႃႇ သိမံ ပိမုၵ ပေႃးဝႃႈပဵၼ်ၵူၼ်းၸၢႆးလၵ်းလႅမ်လိင်ႇမႃႇ ၵူၼ်းၸၢႆးမီးၺၢၼ်ႇပိၺ်ႇၺႃႇတႄႉ ပဵၼ်ယိင်းလၵ်းလႅမ်လိင်ႇမႃႇ ယိင်းမီးၺၢၼ်ႇပိၺ်ႇၺႃႇတႄႉ တေၼင်ႇဢယွႆႈတူင်ႇတႃႇတူဝ်တူၺ်း တီႈၼႂ်းဢယွႆႈသၢမ်ထၢၼ်ႈ ပထမဢယွႆႈ တုတိယဢယွႆႈ တတိယဢယွႆႈ ၼႂ်းဢယွႆႈသၢမ်ထၢၼ်ႈ ႁဝ်းတေႃႈလဵဝ် ၸိူဝ်းႁဝ်းၵူၼ်းထဝ်ႈၼႆႉ ပဵၼ်သင် သမ်ႉပေႃးဢၢႆၶဝ်ႈမႅၼ်ႈ ပေႃးမီးယဝ်ႉ ဢၢႆၸေႈၵႅၼ်ႇ ပေႃးပေႃႇယဝ်ႉ ၵၢင်ဝၼ်း ပေႃးၸၢၼ်လပ်းလွႆလႄႈ ၸိူင်ႉၼင်ႇပိူၼ်ႈတၢႆၼႃႇ ႁဝ်းတေလႆႈတၢႆ တေပဵၼ်လႄႈႁဝ်းယဝ်ႉ။ ၸိူဝ်းယိင်းၸၢႆးၶဝ် ဢၼ်လဵၵ်ႉၸိူဝ်းၼၼ်ႉၼႃႇ ပေႃးႁိုဝ်လႃႇ ၸိူင်ႉၼၼ် ၵွင်ႈၵေႃႈ ဢၼ်ဝၼ်းတၢႆ ႁူႉၼင်ႇၵဝ်ႇ ဢၼ်လဵၵ်ႉသေႁဝ်းၵေႃႈ တၢႆၵႂႃႇၼမ်ၼႃႇယဝ်ႉ ၼင်ႇၵဝ်ႇယဝ်ႉ။ ပေႃးႁဝ်းလၵ်းလႅမ်လိင်ႇမႃႇတႄႉ ပေႃးၼႆၸိုင်ဝႃႈ ၼႂ်းဢယွႆႈသၢမ်ထၢၼ်ႈၼၼ်ႉ ဢိၺတရံ ယႃႇမံ တပႃႇပႃႇ တေႃႇယွႆႈတူဝ်ပႃႇလူင် ၼႂ်းဢယွႆႈသီႇထၢၼ်ႈ သီႇထၢၼ်ႈ ပၢၼ်သႅၼ်း ပၢၼ်သႅၼ်း သီႇထၢၼ်ႈ သီႇထၢၼ်ႈၼၼ်ႉယဝ်ႉ ပတိၸၵေႇယ ၼွင်ႉလႃႇမႄႈပေႇ ၵတိယေႇ ၵူဝ်ဝေႇဝေႇ ဝႃႈၸူဝ်ႈတိၼ် တုၵ်ႉတိၼ် သိင်ႇလိင်ႇ ၸဝ်ႈဝႃႈတႃႇလဵင်ႉဢတီႇ ဢၼ်ဝႃႈၼၼ်ႉ ၼွင်ႉလႃႇမႄႈပေႇဝႃႈ ၽေးဢၼ်တေမႃးၼၼ်ႉ ၼွင်ႉလႃႇမႄႈပေႇ ၽေးဢၼ်တေမႃး ပႃႈၼႃႈၵိုတ်းသင် ဢၼ်ႁဝ်းတေသၼ်ႇထီႇမႃးၼၼ်ႉ တေၼႂ်းတူင်ႉမႄႈမႃး သႃႇတိယဝ်ႉ။ ၶိူဝ်းသရႃႇ ပေႃးပဵၼ်ယဝ်ႉလႄႈ တူဝ်လဵဝ် ယႃႇတေႁႂ်ႈမၼ်းလိၵ်ႈၸၢၵ်ႈ ၶိူဝ်းၶိူဝ်းယဝ်ႉယဝ်ႉ ၵွႆးလူး ၵမ်းၵွႆၵွႆးယဝ်ႉ။ ပေႃးၵမ်းၵွႆမၼ်း ပေႃးၼႆၵေႃႈ ပိူၼ်ႈႁၢမ်ၵႂႃႇတွတ်ႇလိၼ်ပႅတ်ႈၼၼ်ႉၵူၺ်း ႁၢမ်ၵႂႃႇတွတ်ႇလိၼ်ပႅတ်ႈၼၼ်ႉၵူၺ်း ႁိုဝ်ၼႆဢမ်ႇၵႃး ႁၢမ်တွတ်ႇလိၼ်ဝႆႉ ဢမ်ႇၵႃး ၶႂ်ႈတၢႆၵေႃႈ လႄႈဝႃႈ မၼ်းတေတၢႆလူင်းၵႂႃႇ တႄႉဝႃႈ ၽႆးပေႃးမႆႈႁူဝ်ၵူႈၽၢႆႇၵူႈတၢင်း ႁဝ်းယင်းပႆႇတိုၼ်ႇတူဝ်ႁဝ်းၼႆႉ ပေႃးၼႆ ပႆႇၸႂ်ႈႁဝ်းလၵ်းလႅမ်တႄႉ။ ၼႆ ယိင်းၸၢႆးၸၢႆး ၶိင်းၼၢႆး ပူႇယႃႈၸဝ်ႈၶႃႈတင်းလၢႆဢိူၺ်း ဢၼ်ႁဝ်းလွတ်ႈၼႂ်းဢပႄႇသီႇပႃးသေ လႆႈမႃးပဵၼ်ၽဝၵူၼ်းၼႆႉ လူဝ်ႇလၵ်းလႅမ်ၼိုင်ႈၼႃႇယဝ်ႉ။ ဢမ်ႇလၵ်းလႅမ်ၼႂ်းၽဝၵူၼ်းၼႆႉ တေပႂ်ႉလၵ်းလႅမ်မိူဝ်ႈလႂ်ၵွၼ်ႇ။ ဢၼ်တၵႃႇတၵႃႇမႃႉၶဝ် ဢွၼ်ဝႆႈၽြႃးမိူဝ်ႈၵႆႈ ဢၼ်ဝႃႈသင်ၵေႃႈ တူတ်ႈပႅတ်ႇတီႈၼွင်ႇ တူတ်ႈ ပဵၼ်တူတ်ႈဢၼ်ၼၼ်ႉၼႃႇ ပဵၼ်ၵႂၢမ်းၶိုၼ်ႈဢဝ်ထၢင်ႇတႄႉ တူတ်ႈ ပဵၼ်တူတ်ႈ မၼ်းပဵၼ်ဢယပ်ႉပိသိပႃးၼႃႇ။ ဢပႄႇၼၼ်ႉ ဢပႄႇသီႇပႃးၼႃႇ ဢပႃႇယသီႇတီႈၼႃႇ ငရၢႆးၼႆႉ တိရိတ်ႉသၢၼ်ႇၼႆႉ ၼိတ်ႉတႃႇၼႆႉ ဢသူႇရၵႄႇၼႆႉ မီးၶဝ်သီႇတီႈၼၼ်ႉ ငရၢႆးၼၼ်ႉၼႆႉ ဝႆႉယူႇၶိုၼ်းၼႆႉ တေဢဝ်ၸေးၸူးၵၼ် ဢဝ်တုၵ်ႉၸိင်ႇၵတႃႉ ရေႃးလူႉဢႃႈ ငရၢႆးၼႆႉ မီးၼႂ်းမိူင်းၵူၼ်းၼႆႉၵေႃႈ မီးၵွၼ်ႇ။ တိရိတ်ႉသၢၼ်ႇ ၼိတ်ႉတႃႇ ဢသူႇရၵႄႇ ပႄႇလႄႈလႃႈ ၶဝ်ၸိူဝ်းၼၼ်ႉ လူင်းဝႃႈတႄႉ ၸေးၸူးၵၼ် ဢသုၸိင်ႇၵတႃႉ ရေႃးလူႉ မႃးရေႃးလူႉ တႃႇပၼႃႇ မႁႃႇတႃႇပၼႃႇဝေႇၸီႇပုၼ်ႉ ပဵၼ်ငရၢႆးလူင်ပႅတ်ႇၶၢပ်ႈ လူင်းဝႃႈ 128 မေႃႈလူးၵွၼ်ႇၼေႃႈ 132 မေႃႈလူးၵွၼ်ႇ ပေႃးၼပ်ႉဢၢၼ်ႇလီလီ ၵႃႈၼၼ်ႉ ၸိူဝ်းပုၼ်ႉၼၼ်ႉၼႆႉ သတ်ႉတႃႇရေႃး ဢပႃႇယႃႇတၵ ၵေႇႁတတိတႃႇ ပႃႇလိတေႃႇမႃးဝႆႉ ငရၢႆးၼၼ်ႉ ပဵၼ်ႁိူၼ်းၵဝ်ႇႁဝ်းယဝ်ႉဢႃႈ၊ ႁိူၼ်းၵဝ်ႇႁဝ်းယဝ်ႉဢႃႈ။ ၽြႃးပဵၼ်ၸဝ်ႈဝႃႈၼႆ။ သူသတ်ႉတဝႃႇတင်းလၢႆၼႆႉ ၽြႃးပဵၼ်ၸဝ်ႈဝႃႈ ငရၢႆးၼၼ်ႉ ပဵၼ်ႁိူၼ်းၵဝ်ႇႁဝ်းယဝ်ႉဢႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ ၵဝ်ၵေႃႈတူၵ်းမႃးၼႃႇယဝ်ႉဢႃႈ၊ ၵဝ်ၽြႃးၵေႃႈတူၵ်းမႃးၼႃႇယဝ်ႉဢႃႈ။ ဢၼ်ႁဝ်းၸိူဝ်းၼႆႉ ၶႅၼ်းႁႃတီႈဝႃႈ ပေႃးဢမ်ႇမီးၸဝ်ႈၵေႃးတမၸိုင် ပိၵ်ႇတင်းရႁၢၼ်းတႃႇၶဝ်ၸဝ်ႈ ပိူၼ်ႈပေႃးပူၼ်ႉၼႆ ႁဝ်းၼႆႉ ပႆႇပူၼ်ႉလႆႈၼေႃႈ။ ငရၢႆးၼၼ်ႉ ပဵၼ်ႁိူၼ်းၵဝ်ႇႁဝ်း ၸိူင်ႉႁိုဝ်လႃႇ တၵႃႇတၵႃႇမႃႉ ယိင်းၸၢႆးၶဝ် တူၺ်းၸဵၼ်းၸႃး မၼ်းယူႇႁိုင်ႁိုဝ် ပိူၼ်ႈၸင်ႇႁွင်ႉဝႃႈ ပဵၼ်ႁိူၼ်းၵဝ်ႇႁဝ်းယဝ်ႉ။ မိူၼ်ၸိူင်ႉၼင်ႇ တၵႃႇၶဝ် ယူႇႁိူၼ်းၽႂ်ႁိူၼ်းမၼ်းၼႃႇ ယူႇၼမ်ၼႂ်းႁိူၼ်းပိူၼ်ႈၼႃႇ၊ ၽႂ်ႁိူၼ်းပိူၼ်ႈၼၼ်ႉ ပေႃးယူႇႁိူၼ်း ယူႇတၢၼ်ႇတၢၼ်ႇၼႆႉ ပေႃးၶိုၼ်းမိူဝ်းႁိူၼ်းႁဝ်းယဝ်ႉဢႃႈ။ ၼႆၼၼ်ႉၼႆႉ ငရၢႆးလူင်သီႇၽုင်ၼၼ်ႉ ငရၢႆး တိရိတ်ႉသၢၼ်ႇ ငရၢႆးၵေႃႈ ငရၢႆးၼၼ်ႉၼႆႉ ၼရူၵ်ႈ ၼႆႁိုဝ် တၢင်းမိူင်းၼႆႉဝႃႈ သင်ႁူႉၼၼ်ႉၼႃႇ ၼၼ်ႉၼႆႉ မၼ်းပဵၼ်တီႈယူႇၵဝ်ႇႁဝ်းဢႃႈ။ သတ်ႉတႃႇရေႃး ဢပႃႇယႃႇ သတ်ႉတႃႇရေႃးၼႆႉ သီႇတီႈ ဢပႃႇယႃႇ ဢပႃႇယႃႇၼၼ်ႉၼႃႇ။ တၵၵေႇႁ ပတိတႃႇ တၵၵေႇႁ ပဵၼ်တီႈယူႇႁိူၼ်းၵဝ်ႇႁဝ်းဢႃႈ။ ပတိတႃႇ မိူၼ်ၼင်ႇႁိူၼ်းၵဝ်ႇႁဝ်းယဝ်ႉဢႃႈ။ မိူဝ်ႈဢၼ်ၽြႃးပဵၼ်ၸဝ်ႈ ၵႂၢင်ႈပေႃႇတေႃႇမူႇမႃး 512028 သူၼၼ်ႉ မၵႃးလူးၵွၼ်ႇ ၵဵင်းၵႃႇဝႃႇလူး တေသုမၵႃး ၼမ်သေ မႄႈၶီႇမႄႈသၢၼ်းၼမ်ႉ ၵဵင်းၵႃႇ ၸဝ်ႈသတ်ႉတဝႃႇၵႂႃႇၼၼ်ႉ ႁဵတ်းသင် သတ်ႉတဝႃႇၼႆႉ တၢႆၵိူတ်ႇယူႇၼႂ်းၼႆႉ လေႃးၵဢၼ်ၵိူတ်ႇၸဵမ်ထႅင်ႈ ၵိူတ်ႇၸဵမ်ထႅင်ႈ တိၵ်းတိၵ်းၼႆႉ ၸိုင်ႁဝ်းၼႆႉ တိုၵ်ႉမီးယူႇၼႆႉ မၼ်းလႆႈပဵၼ်ယဝ်ႉ ႁဝ်းၵေႃႈ ပျေႃႇၵၼ်လႄႈၼႆႉ မီးယူႇတီႈၼႂ်းၼႆႉ ငရၢႆးပုၼ်ႉၼႆႉၵေႃႈ ဢမ်ႇႁူႉ။ တိရိတ်ႉသၢၼ်ႇ ၵႂႃႇပျေႃႇၼႂ်းတိရိတ်ႉသၢၼ်ႇၵေႃႈ ဢၵျူတ်ႉတြႃးဢမ်ႇလႆႈ ၼႂ်းတိရိတ်ႉသၢၼ်ႇ တိရိတ်ႉသၢၼ်ႇၼႆႉ ႁၼ်ယူႇသိုဝ်ႈၼႃႈတၼ်းတႃဝႃႈ ငရၢႆးၵေႃႈ မီးယူႇၼႂ်းမိူင်းၵူၼ်းၼႆႉၵေႃႈ ဢိင်ၵဝ်ႇယဝ်ႉ ငရၢႆးမိူင်းၵူၼ်းၼႆႉ ၵုၼ်ၵၢင်ၸမ်ႇပူႇတီႇပႃႇလုၵ်ႈၼႆႉ တၢင်းၵႂၢင်ႈမၼ်းမီးၵႃႈႁိုဝ် ပေႃးၼႆ မၢၼ်ႈၶဝ်ဝႃႈ ယေၼေႇလေႃးလေးထွင်ႇ တေႃးၼေႇတူင်ႇထွင်ႇ လူႇၼေႇတူင်ႇထွင်ႇဝႃႈ ၼမ်ႉယူႇႁႄႈသီႇႁဵင် ထိူၼ်ႇၼိုင်ႈယူႇ 3000 ၵႂႃႇ 7000 ၼေႃႈ။ တီႈယူႇၵူၼ်းၼႆႉ မီးၵၼ် 3000 ဝႃႈ။ ၼၼ်ႉဝႃႈ တီႈယူႇၵူၼ်း မီးတီႈယူႇၵူၼ်းၵူၺ်းႁႃႉ ဝႃႈၼႆ မၵ်းၵႃး ၼမ်ၼၼ်ႉၼႃႇ။ တူၺ်းတီႈႁိူၼ်းတၵႃႇၶဝ် ၵႃႈၽွင်ႈလဵင်ႉၵႆႇ ၵႃႈၽွင်ႈလဵင်ႉငူး၊ မႅဝ်းဢၼ်ၵေႃႈသမ်ႉမီး မႃဢၼ်ၵေႃႈသမ်ႉမီး လိူဝ်ၼၼ်ႉၼမ်ၵႃး ဢၢင်ႇလူမ်းတိုၼ်ႇႁိူၼ်း မူႇဢၼ်မႅဝ်း ပေႃးၽုင်ႉယုၵ်ႉယုၵ်ႉ တိုၼ်းမၼ်းမူတ်းလႅင်မႅင်းၵူၵ်ႇ မၼ်းၼမ်ၸႂ်ႉၸႂ်ႉတူၺ်းၼႆႉ ငရၢႆးသဵင်ႈၸိင်ႇၼႆႉ တရိတ်ႉသၢၼ်ႇၵႂႃႇ ယူႇၼႂ်းၵႄႈၵၢင် ၼႂ်းမူတ်းတင်းသဵင်ႈ လိူဝ်ၼၼ်ႉၵႃႈ ၼႂ်းတူဝ်ၼႆႉ ပေႃးမီးသိပ်းသေ မုင်ႈမီး 80 လူးၵွၼ်ႇၼေႃႈ ၼႂ်းတူဝ်ၼႆႉ ၵေႃႈ ၶၼ်ႇထႃႇပႃး ရုပ်ႈၼၢမ်ႇတြႃး တူဝ်ၸႂ်လူင်ၼႆႉ ၼႂ်းတူဝ်ၶၼ်ႇထႃႇလူင်ၼႆႉ တူဝ်ထၢတ်ႈၵလၢပ်ႈရုပ်ႈလူင်ၼႆႉ ၼႆႉ မုင်ႈမီး 80 လူးၵွၼ်ႇ ၼႂ်းၼၼ်ႉ ၵမ်ႈၽွင်ႈၼႃႇ ႁၼ်တူဝ်မၼ်းဢွၵ်ႇတႄႉၼေႃႈၼေႃႈ ၸိူင်ႉၼၼ်ၵႂႃႇၼႆၼႃႇ ၵမ်ႈၽွင်ႈၵေႃႈ ဢမ်ႇႁၼ်ၼေႃႈ တူဝ်မၼ်းပဵၼ်ၵူၼ်းၵေႃႈမၼ်း ၼႆႉ ဢဝ်ပဵၼ်မူတ်းမူတ်း ဝႆႉသင်ၼႃႇ တႃႇပဵၼ်ၵူၼ်း ၵူၼ်းတင်းမူတ်းတင်းသဵင်ႈၼႆႉ ဝႆႉၶဝ်ဢႃႈ။ မႃးၸႅၵ်ႇၶဝ်မူတ်း ႁူဝ်ၶၢင်ႈ ဢဝ်ယူႇပႆႇလႆႈမူတ်းယူႇ တၼ်းၼႃႇမၼ်းၼေႃႈ။ ၸႅၵ်ႇၶဝ်မႅင်းမၼ်းၶၢင်ႈ ဢဝ်ယူႇပႆႇလႆႈမႅင်းမၼ်းယူႇ။ ပဵၼ်ၼႆလႄႈ ၸၢတ်ႈႁဝ်းလႆႈမႃးပဵၼ်ၵူၼ်းၼႆႉ ၸင်ႇဝႃႈ ၼဝမၵ်ႉၶၼဝႃႈ ၼဝမၵ်ႉၶၼ ပဵၼ်ၵဝ်ႈတီႈ ၼဝၼႆႉၵဝ်ႈ ၼဝမၵ်ႉ ၵဝ်ႈ ၶၼၼႆႉ ၸႅတ်ႈတင်ႈဝႆႉ ဢွၵ်ႇၼႂ်းငရၢႆးႁိူၼ်းၵဝ်ႇႁဝ်းၼၼ်ႉမႃး ဢွၵ်ႇၼႂ်းငရၢႆးႁိူၼ်းၵဝ်ႇၼၼ်ႉမႃး ငရၢႆးၵေႃႈ ပဵၼ်ဢၼ်တိတ်းတၢင်ႇ တိတ်းတၢင်ႇၶဝ်ႈသႅင်ႇၽၵ်းၽိုၼ်ႉၼႆႉ ပဵၼ်ႁိုဝ်လူင်းဝႆႉၼေႃႈ။ ၶဝ်မီးၵၢမ်ႇမီးမုၼ်သင် မီးၵၢမ်ႇမီးၽုင်းသင် ပၢႆႈမိူၼ်ၸိူင်ႉမႅင်းမူၼ်းၼႆႉ ပေႃးႁၼ်ၵူၼ်းၵႂႃႇၼႆ ၶဝ်ပၢႆႈၶဝ်ၵူဝ် တိတ်းတၢင်ႇဢၼ်မဵဝ်းမဵဝ်းၼႆႉ ႁွင်ႉႁႆႈမႆႈလိူတ်ႇၼိူဝ်ၵွင်ႈၵၢင်ႇၵၢင်ႁၢဝ်ၵေႃႈမီး။ ၼႆႉဝႃႈ ၽူႈတီႈတိတ်းတၢင်ႇၼႃႇ တ တေလႆႈၽၢၼ်ႇယဝ်ႉၶႃႈၼေႃႈ တီႈၼႃႈတၼ်းတႃ မူမႃ ဝူဝ်းၵႂၢႆး ပေႃးၸွတ်ႇဝၢၼ်ႈၸွတ်ႇမိူင်းၶႃႈၼေႃႈ ၼၼ်ႉယဝ်ႉ။ ၼႂ်းၵူၼ်းၶဝ်ၼႂ်းၼႄႇငရၢႆးပုၼ်ႉ တင်းမူတ်းတင်းသဵင်ႈဝႃႈ ငရၢႆးတရိၵ်ႉသၢၼ်ႇ တိၵ်ႉသႃႇ တေလႆႈၵႄႇၵႄႇလူးလၵ်း။ ပေႃးယူႇၵၼ်ၼၼ်ႉဝႃႈ ၶဝ်ပေႃးၶိုၼ်းပဵၼ်ၵူၼ်းၼၼ်ႉဝႃႈၼႆ ပေႃးလႆႈတူၵ်းၶဝ်ပွၵ်ႈၼၼ်ႉယဝ်ႉ ၶိုၼ်းပဵၼ်ၵူၼ်းမႃး။ ဢၼိၵ်ႉၸၼႆႉ ၵမ်းဝႃႈမၼ်းတၼ်းဝႃႈ၊ တုၵ်ႉၶၼႆႉ ၵမ်းဝႃႈမၼ်းတၼ်းဝႃႈ၊ ဢၼတ်ႉတၼႆႉ ၵမ်းဝႃႈမၼ်းတၼ်းဝႃႈ။ ၼႂ်းၼႄႇငရၢႆး တရိၵ်ႉသၢၼ်ႇ တိၵ်ႉသႃႇ တေလႆႈၵႄႇၵႄႇၼိပ်ႉပၢၼ်ႇၼၼ်ႉ ၵွပ်ႈပိူဝ်ႈၽၼ်း ၵွပ်ႈပိူဝ်ႈမၼ်းတၼ်းဝႃႈ တႃႇၼၼႆႉၵေႃႈ မၼ်းတၼ်းဝႃႈ၊ သီႇလၼႆႉၵေႃႈ မၼ်းတၼ်းဝႃႈ ဢၢႆႈပွၵ်ႈ မၼ်းတိုၼ်းႁဵတ်းၽၢင်ၼၼ်ႉ ၸင်ႇဝႃႈ မၼ်းလွတ်ႈယၢပ်ႇၼႃႇ ဝႃႈပေႃးတူၵ်းပွၵ်ႈၵၼ်ၼၼ်ႉယဝ်ႉ။ ဢၼ်ႁဝ်းမႃးပဵၼ်မႃး ၼႂ်းဝႃႈမႃးၶၼႃႇ ႁဝ်းလွတ်ႈၵႃႈလႂ်မႃး လွတ်ႈၼႂ်းဢရၢပ်ႈပႅတ်ႇတီႈမႃး ဢၼ်ဝႃႈ မိူဝ်ႈၵႆႈၼၼ်ႉ ဢၼ်ဝႃႈ တူၵ်းပႅတ်ႇတီႈၼၼ်ႉ ၼၼ်ႉၵေႃႈၼႃႇ ၵႂၢမ်းၵၼ်ႇတေႃးတၵႃႇၶဝ်ၼၼ်ႉ တူၵ်းပႅတ်ႇတီႈၼၼ်ႉၼႆႉ ၼိုင်ႈ ၼႃႇ ငရၢႆးသီႇၵုင်ႇၼေႃႈ၊ ငရၢႆးသီႇၵုင်ႇ။ ႁႃႈ ၶဝ်ႈမႃးပဵၼ် သုၵတိ သုၵတိ သုၵတိဢႁိတ်ႈ ၵူၼ်းႁူၼူၵ်ႇတႃမွတ်ႇ ဢႃႇ မႃးၼႂ်းတွင်ႉ တူဝ်ၼၼ်ႉ လႆႈၾၢင်ႉဝႃႈ ႁူၵ်း ၸိတ်ႉၸၼ်ႇတရဵတ်ႈ တီႈဢၼ်မီးၽြႃးတြႃးသင်ႇၶႃႇတင်း မီးၽြႃးယူႇလႃႈ တႃႇၼၵေႃႈဢမ်ႇႁူႉၸၵ်းဢႃႈ သီႇလၵေႃႈဢမ်ႇႁူႉၸၵ်းဢႃႈ ၽႃႇဝၼႃႇၵမ်ႇမထၢၼ်းၵေႃႈ ဝႆႉၵႆၵႆလႃႈ။ ၸိူဝ်းၼႆႉၼႃႇ ၼႂ်းမိူင်းၵဵင်းတုင်ၼႆႉ ၵူၼ်းမီးလၢႆမဵဝ်းၼႆႉ တၵႃႇယိင်းတၢႆးၶဝ်လႄႈ ပေႃးဢဝ်ၸဝ်ႈၺၢၼ်ႇ ယိုတ်ႈတူၺ်း ဢဝ်ၸွမ်းႁူၺ်ႈၸွမ်းလွႆ ၸိူဝ်းၼႆႉၼေႃႈ။ ၸိူဝ်းဢၼ်ပူၵ်းပၢတ်ႇၽြႃးတြႃး ၼွၵ်ႈသႃႇသၼႃႇၼၼ်ႉ ၼၼ်ႉတီႈၼၼ်ႉ ၼၼ်ႉပဵၼ်ၸိတ်ႉၸၼ်ႇတရဵတ်ႈ ပဵၼ်ၵူၼ်းပုတ်ႉထၽႃႇသႃႇသေတႃႉ လုၵ်ႈဢွၼ်ႇၵေႃႈဝႃႈ တီႈဢၼ်မီးသြႃႇသမႃး ပေႃႈမႄႈထဝ်ႈၵႄႇ ပိၺ်ႇၺႃႇတိ သင်ႇသွၼ် တုင်းမႃႉ ဢေႃးဝႃႇတ ၶဝ်ႈၼႂ်းဢရၢပ်ႈပႅတ်ႇပႅတ်ႇပႃးၼၼ်ႉ ၼၼ်ႉပဵၼ်ဢူႈ ၼႂ်းၸိတ်ႉၸၼ်ႇတရဵတ်ႈ တီႈၼိုင်ႈဝႃႈ ပဵၼ်ႁူၵ်းတီႈယဝ်ႉ။ ၸဵတ်း တီႈၼႂ်းမိူင်းသၢင် မီးယုၵ်ႉလၢႆလၢႆ မီးၼၢမ်ႇ ၼၼ်ႉဢၼ်ၼိုင်ႈ။ ပႅတ်ႇ မီးၼၢမ်ႇလၢႆလၢႆၵေႃႈ သမ်ႉမီးယုၵ်ႉ ၼၼ်ႉ ဢရူႇပသီႇၽုင်းၼၼ်ႉၼႃႇ တီႈၵႄႈ ဢယႃႇပိၼ်ႇသိပ်းပႃး ပေႃးၼၼ် ဢယႃႇပိၼ်ႇသိပ်းပႃးၼႆႉဝႃႈ ၼႂ်းတူဝ်တူင်ႇပႅတ်ႇတီႈၼၼ်ႉၼႆဝႃႈ ႁဝ်းလွတ်ႈၵၼ်ၼၼ်ႉမႃး ၸင်ႇမႃးပဵၼ်ၽဝၵူၼ်းၼႆ။ ဢၼ်မႃးပဵၼ်ၽဝၵူၼ်းၼႆႉ ပဵၼ်ၵၢၼ်ၵိုင်ႇတၢၼ်ႇပၢၼ်ၵူၼ်းၼၼ်ႉ လူဝ်ႇၶတ်းၸႂ်ၵျူဝ်းၸႃးၵၼ်၊ လူဝ်ႇၶတ်းၸႂ်ၵျူဝ်းၸႃးၵၼ်။ လူဝ်ႇႁၼ်ဝႆႉတူဝ်လဵဝ်ၼႆႉယဝ်ႉ ပေႃးဢမ်ႇၸႂ်ႈၶိင်ႇၼႆႉၼႆ မၼ်းပေႃးဢၼ်ဝၢင်း ယၢမ်းတေႃႈလဵဝ်ၼႆႉ ယင်းလႆႈၸႂ်ဝႃႈ မိူဝ်ႈၵႆႈ ၼႂ်းမုၵ်ႉၽႆးၼႆႉ မွၵ်ႇမူဝ်လႄႈ ၽုတ်းပေႃႇမႃးယဝ်ႉ ဢၼ်ဝၢင်း မၼ်းပေႃႇမႃးၶၢဝ်းၼႆႉယဝ်ႉၼႆ။ ပေႃးႁၵ်ႉတူဝ်ႁၵ်ႉၸႂ်ႁဝ်းၸဝ်ႈၵဝ်ႇ ၸိူဝ်ႉၸိူဝ်ႉၵၼ်ၼႆႉ ၸိူဝ်ႉၸိူဝ်ႉလၢဝ်းမၼ်းယဝ်ႉ ၼႂ်းၽုင်ၽႃႉသၢင်ႈၸီးဝိတ်ႉၶူင်းၼႆႉ ၵၢၼ်လီၵၢၼ်ငၢႆႈ ၸိူဝ်းၼႆႉ လူဝ်ႇၶတ်းၸႂ်ၵျူဝ်းၸႃး ဢၼ်တႃႇတူဝ်ၸဝ်ႈႁဝ်းၸဝ်ႈၵဝ်ႇၼၼ်ႉဢေႃႈ လူဝ်ႇၶတ်းၸႂ်ၸိူဝ်ႉၸိူဝ်ႉဝႃႈဝႃႈ ႁႂ်ႈဢဝ်ၼမ်ႉတြႃးၼႆႉ မႃးယွတ်ႇသႂ်ႇၼႂ်းမၢၵ်ႇႁူဝ်ၸႂ်ႁဝ်း ပၵ်းသႂ်ႇၼႂ်းမၢၵ်ႇႁူဝ်ၸႂ်ႁဝ်း ၸိူဝ်ႉၸိူဝ်ႉဝႃႈဝႃႈသေ ႁႂ်ႈမၼ်းလႆႈတြႃးၵႂႃႇၼႂ်းၽဝၵူၼ်းၼႆႉ ၵမ်းလဵဝ် လႆႈတြႃးၵႂႃႇ လႆႈဝႆႈၸိူဝ်ႉမၢၵ်ႈၸိူဝ်ႉၵူဝ်ႇ ပေႃးလႆႈဝႆႈၸိူဝ်ႉမၢၵ်ႈၸိူဝ်ႉၵူဝ်ႇယဝ်ႉ ပေႃးၼႆၸိုင် ၶၢဝ်းၼိပ်ႉပၢၼ်ႇၼႆႉ မၼ်းၸမ်မႃးလွႆးလွႆး ၸမ်မႃးလွႆးလွႆး ၸမ်မႃးလွႆးလွႆး ပေႃးၸမ်မႃးလွႆးလႄႈ ဝၼ်းၼိုင်ႈၸဝ်ႉၸဝ်ႉၼႆႉ မၵ်ႉတြႃးၽူဝ်ႇတြႃးမႃး မၼ်းတေလႆႈထူပ်း တေလႆႈၺႃး တေလႆႈႁၼ်ၵႂႃႇၵၼ်ယူႇယဝ်ႉဢႃႈ။ ၵျၢင်ႉၵႂႃႇ ၵျၢင်ႉၵႂႃႇ ဢၼ်ၽြႃးပဵၼ်ၸဝ်ႈ ဝႆႉပၼ်သႃႇသၼႃႇၼႆႉၸိုင် ဝႆႉပၼ်တႃႇလႆႈၸိူဝ်ႉမၢၵ်ႈၸိူဝ်ႉၵူဝ်ႇ တႃႇလႆႈမၢၵ်ႈလႆႈၵူဝ်ႇ ႁဝ်းသမ်ႉပဵၼ်ၽဝၵူၼ်း မႃးပဵၼ်ၼဝမၵ်ႉၶၼႃႇ လွတ်ႈၼႂ်းဢပျႅတ်ႈ ဢလၵ်ႉပႅတ်ႈတီႈ မႃးပဵၼ်ၼဝ ၼႂ်းၵဝ်ႈတီႈၼႆႉ ႁဝ်းသမ်ႉႁႃဝႆႉ လၢႆးလၢႆး ပၵ်းၵဝ်ႇပိုင်ၵဝ်ႇဝႆႉ သမ်ႉၶိုၼ်းပၼ်ႇႁႃထႅင်ႈ မိူင်းပုၼ်ႉတိၵ်းတိၵ်းၼႆႉ ႁႃတီႈယဝ်ႉၼႆႉ ပိူဝ်ႈၼႆလႄႈ ၼႂ်းၸၢတ်ႈၽဝၵူၼ်းၼႆႉ ဢၼ်ပွင်ႇၵႂၢမ်းႁဝ်း ဢၼ်ပွင်ႇၸႂ်ႁဝ်း ဢၼ်ပွင်ႇႁူႁဝ်း လီလီငၢမ်းငၢမ်း လူဝ်ႇၶတ်းၸႂ်ၵျူဝ်းၸႃး ႁဵတ်းပၢပ်ႇၽႂ်းၽႂ်းၼေႃႈ။ ဢၽိၵ်ႉၶရေႇ ထၵလျႃႇၼေႇ ပႃႇပစိတ်ႉတံ ၼိဝႃႇရယေႇ။ ဢၽိၵ်ႉၶရေႇ ထၵလျႃႇၼေႇ ပႃႇပစိတ်ႉတံ ၼိဝႃႇရယေႇ။ တၼ်ႇတိ ၵရေႃးတေႃး ပုၺ်ႇၺံ ပႃႇပတမိင်ႇ ရမတိ မၼေႃး။ ပႃႇလိတေႃးဝႃႈမႃး ပုၺ်ႇၺံ ၵုသူဝ်ႇၵွင်းမူး ဢသုဢထူးၵေႃႈ ၵရေႃးတေႃး ပြုတေႃးတုၺ်ႇ မၼေႃး တတ်ႉတဝႃႇတုၺ်ႇ စိတ်ႉထိ တၼ်ႇတံ ၼုၼေႇတပိ။ ၵူၺ်းၼႃႇ ၵူၺ်းၼႆႉ မႃးပဵၼ်ၼဝမၵ်ႉၶၼႃႇၼႆႉ ႁဵတ်းၸိူင်ႉၼႆၵေႃႈ မၼ်းပႃးမႃးတင်းဢၵုသူဝ်ႇတြႃး။ ၵုသူဝ်ႇတြႃးလႄႈ ဢၵုသူဝ်ႇတြႃး သွင်ၶႃတိုၼ်းႁိမ်ၵၼ်မႃးဝႃႈ ၵုသလႃႇထမ်ႇမႃႇ ဢၵုသလႃႇထမ်ႇမႃႇ ဢပျႃႇၵတထမ်ႇမႃႇ တြႃးသၢမ်ပႃးၼႆႉ ၵုသလႃႇထမ်ႇမႃႇ ၵုသူဝ်ႇတြႃး ဢၵုသလႃႇထမ်ႇမႃႇ ဢၵုသူဝ်ႇတြႃး ၶဝ်တိုၼ်းပႃးၵၼ်မႃး။ ဢၼ်ပဵၼ်မႃးၼႆဝႃႈ ပုၺ်ႇၺံ ၵုသူဝ်ႇၵွင်းမူး ဢသုဢထူးၵေႃႈ ၵရေႃးတေႃး ပြုတေႃးတုၺ်ႇ ၵူၼ်းၵေႃႉလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ မၼ်းလႆႈႁဵတ်းတႃႇၼ မၼ်းလႆႈတၢင်ႇသိၼ်သီႇလ မၼ်းလႆႈႁဵတ်းၽႃႇဝၼႃႇၵမ်ႇမထၢၼ်းတြႃးၼႆႉ မၼေႃး တတ်ႉတဝႃႇတုၺ်ႇ စိတ်ႉထိ ႁူဝ်ၸႂ်သတ်ႉတဝႃႇၶဝ်သမ်ႉ တၼ်ႇထံ ၼုၼေႇတပိ ယူႇယိုတ်း ယူႇယိုတ်းဝႆႉၼႃႇ။ ဢၵု ပေႃးႁႃၵုသူဝ်ႇ ႁႃတိုၼ်ႈၵႂႃႇ ဢၵုသူဝ်ႇ တၼ်ႁိုတ်ႉတိုတ်ႉၶိုၼ်း။ ပေႃးႁႃႁဵတ်းတၢင်းလီ ဢၵုသူဝ်ႇ ဢၼ်မၼ်းဢဝ်ဢၼ်ၵၢတ်ႇမႃးၵမ်းလဵဝ်ၼႃႇ ႁႂ်ႈၼႆႉၵေႃႈ ပႆႇတၼ်းၼိတ်ႉၼိုင်ႈ ဢၼ်ၼႆႉၵေႃႈ ပႆႇတၼ်းၼိတ်ႉၼိုင်ႈၼႆႉ ဢၼ်ၼႆႉၵေႃႈ ပႆႇၼိတ်ႉၼိုင်ႈၼႆႉ ၵမ်းမိူၼ်ၵႂၢမ်းမိူဝ်ႈၽုၵ်ႈ ၵွၼ်ႇၵႂၢမ်းမိူဝ်ႈႁိုဝ်း ၵွၼ်ႇၵႂၢမ်းၼႆႉ လႅၼ်ႈမႆႈဝၼ်းလႃႈ ၶႃႈၵွၼ်ႇယွၼ်ႇ သုတ်းလုတ်ႈယၢၼ်လၢၼ် ႁၢမ်းမိုဝ်းႁၢမ်းဝၼ်း ပွင်ၵႃႈသင်ၵေႃႈ ၼၢၼ်းတူႈၼၢၼ်းတၼ်း ဢၼ်ဝႃႈၼႃႇ။ မၼ်းၼၢၼ်းတူႈၼၢၼ်းတၼ်း ဢၵုသူဝ်ႇၼႆႉ ၵၼ်ႁိုဝ်တိုၵ်ႉဝႆႉၸိူင်ႉၼင်ႇၼၼ်။ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်လႄႈ တတ်ႉတမႃႇ ထူးၸၢင်ႇ ၵလျႃႇၼေႃႈ၊ ၵလျႃႇၼ ပုထုၵင်ႇ မူႇလသု ဢထုၵေႃး ၵရေႃး ဢၽိတ်ႉထရေႇ သ ဢသေႃးတလိင်ႇ ၸိုဝ်ႈၸႃႉၵုင်ႇလေႃး။ ပေႃးတေႁဵတ်းပေႃးၼႆၸိုင် တေလႆႈပႃးတီႈၼိူဝ်ၼႃႇ။ ပေႃးႁဵတ်းၵၢၼ်ၵုသူဝ်ႇ ၶဝ်ၵႂႃႇလႄႈ ပဵၼ်ဢၼ်ၼႆႉ တၢႆ တၢင်းၶိုၼ်းၵေႃႈ တၢႆလႃႈ တၢႆလႃႈ။ ၵူၼ်းတၢႆလူင်ၼင်ႇၼႆ ၼႆႉပႃးတီႈဝႃႈၸိူင်ႉၼၼ်ၼႃႇ။ ဢၽိတ်ႉထရေႇ သ ဢသေႃးတလိင်ႇ ၸိုဝ်ႈၸႃႉၵုင်ႇလေႃး ႁဵတ်းၽႂ်းၽႂ်းဝႃႈ ပေႃးတႃႇတေပဵၼ်ဢၵျူဝ်းတူဝ်ၸဝ်ႈႁဝ်းၵဝ်ႇၼၼ်ႉ ပေႃးတႃႇတေမီးၸဝ်ႈၸူဝ်းတူဝ်ၸႂ်ၸဝ်ႈၵဝ်ႇၼၼ်ႉ သမ်ႉၼမ်ႉၶၼ်လွႆၶႅၼ်ႇပဵၼ် တႄႇၸဝ်ႈဝႃႈလႃႈ တမ်ႈတိုၵ်းမိူင်း ၸိုၵ်းၶိုၵ်ႉၽႃႉၸူၼ်ႁူဝ် ၽႃႉၸၢင်ႈၶီႈ ၽႃႉၼင်ႈမၼ်းလိင်းထဝ်ႈဢႃႈ ႁႂ်ႈၶဝ်ၽၼ်းၶဝ်ႈထိုင်ပွင်ႇ ၶဝ်လႆႈပွႆႇဢွင်ႇ သိတ်ႉထိပရိပုင်ႇၼၼ်ႉ တႄႇၸဝ်ႈၼိပ်ႉပၢၼ်ႇၵဝ်ႁေႃႈၵူဝ်း ၵဝ်ၼိပ်ႉပၢၼ်ႇပုၼ်ႉၵမ်းလဵဝ်ဢႃႈ ပၢၼ်ၼၼ်ႉ တေလႆႈၸိုဝ်ႈၵႂႃႇၵၼ်ၵၼ်ၼၼ်ႉၼႃႇ ပေႃးဝႃႈဢမ်ႇၸိုဝ်ႈၵႂႃႇပေႃးၼႆ မၼ်းပဵၼ်ဢၵုသူဝ်ႇၼၼ်ႉ လႆၶႃတိုၼ်းတိုၵ်ႉၶိုတ်ႉ သၼ်ႇတိုၵ်ႉႁဵတ်းတၼ်း သၼ်ႇတွင်ႉမႅဝ်းၶဝ်ဝႃႈၼႃႇ သၼ်ႇႁႃမႅဝ်းၶဝ်ႈထူင်ၼၼ်ႉၼႃႇ ဢၵုသူဝ်ႇပဵၼ်လွင်ႈမႅဝ်းၼႆႉပေႃးမႅဝ်းၼႆႉ ပေႃးသၼ်ႇၵႂႃႇတၢင်းၼႃႈ မၼ်းယိုတ်ႈၶိုၼ်းတၢင်းလင်၊ ပေႃးသၼ်ႇၵႂႃႇတၢင်း ယိုတ်ႈၶိုၼ်းတၢင်းလင် မၼ်းၼိင်ႇၵႂႃႇတၢင်းၼႃႈ၊ ပေႃးသၼ်ႇတွင်ႉလူင်းၼွင်ႇၶိုၼ်ႈ ၵွင်ႈလင်မၼ်းၶိုၼ်ႈ၊ ပေႃးသၼ်ႇလင်ၶိုၼ်ႈ ငႅၼ်းတွင်ႉမၼ်းလူင်း။ ဢၵုသူဝ်ႇတြႃးၼႆႉ မၼ်းသၼ်ႇၶိုၼ်ႈတီႈလူၺ်ႈမၢၵ်ႇႁူဝ်ၸႂ်သတ်ႉတဝႃႇၶဝ် ပဵၼ်ၸိူင်ႉၼင်ႇၼၼ်ၼႆႉ။ တတ်ႉတမႃႇ ထုၸွင်ႇ မၼေႃးတတ်ႉတဝႃႇ တုဢိသိတိ၊ မၼေႃးတတ်ႉတဝႃႇ တုဢိသိတိ။ပႃႇပမၵင်ႇ မုမ ၼိဝရယေ၊ ပႃႇပမၵင်ႇ မုမ မၼေႃးတတဝႃႇ တု သိတိ၊ ပႃႇပတမေႇ ဢၵျူဝ်းမသိ တေႃး ၼိယႃႇၼႃႇ ရမတိ မုလူႇ ပျေႃႇပႃႇတႃႇတိ။ၶူးသႃႇသတ်ႉတဝႃႇၶဝ် မၼ်းၸၢင်ႈၸိူၵ်ႈတီႈဢၼ်မီးဢၵျူဝ်းႁင်းမၼ်းဝႃႈ။ ပေႃးၸွမ်းဢဝ်လူဝ်ႇသၢႆ မၼ်းၸၢင်ႈၸိူၵ်ႈတီႈဢၼ်မီးဢၵျူဝ်းႁင်းမၼ်း မၼ်းမိူၼ်ၶိုဝ်းဝႆႉ မိူၼ်ၸိူင်ႉမႅင်းမူၼ်း။ မႅင်းမူၼ်းၼႆႉ တွၼ်ႈၵႂႃႇတွမ်မွၵ်ႇ ပေႃးမဝ်ႇၶိုၼ်ႈၶိုၼ်ႈၼႆၵေႃႈ မၼ်းတွၼ်ႈၶႃႈၼႆႉ ပွၵ်ႈၵႃႈလႂ်တူႇ ၵႃႈလႂ်ၼဝ်ႈ ၵႃႈလႂ်ပဵၼ်ၶီႈပဵၼ်ဢႃႇ ပဵၼ်ႁၢင်ႈသႃႉႁၢင်ႈဝူၺ်ႇလူင် မႅင်းမူၼ်းမဝ်ႇၶိုၼ်ႈ ၶိုၼ်ႈဝႃႈ ၸင်ႇဝႃႈ မၵ်ႉၶီႇၵႃႇ ယဵၼ်ႇတုတိ ပုတိင်ႇ ဢပုၵ်ႉၵေႃး ရမတိ မုလူႇ ပျေႃႇပႃႇတႃႇတိ။ မႅင်းမူၼ်းၶဝ်ၼႆႉ ၸိူၵ်ႈၵၼ်တူႇၼဝ်ႈ ၵႃႈလႂ်တူႇၵႃႈႁိုဝ် တူႇၵႃႈႁိုဝ် မၼ်းၸိူၵ်ႈၵၼ်ၼၼ်ႉဢူဝ်ႈ ႁူဝ်ၸႂ်သတ်ႉတဝႃႇၼႆႉ ပေႃးၸွမ်းဢလူဝ်ႇမၼ်းႁဝ်း ၶတ်းၸႂ်မၼ်း ပွင်ႇသင် ပွင်ႇသင် ၶတ်းၸႂ်မၼ်း တေလႆႈၶတ်းပႅတ်ႈမၼ်းၼႃႇ ၶတ်းၸႂ်မၼ်း တေလႆႈၸွမ်းဢလူဝ်ႇမၼ်းလူင်လၢင် တေလႆႈၸွမ်းဢလူဝ်ႇမၼ်း ၸႂ်ၼႆႉ မိူဝ်ႈလႆႈဢႃးထုၵ်ႇၸႂ်ၼႆႉ ၵွႆးၼႄပၼ် မၢင်တီႈၼႆႉ တေလႆႈၶတ်းမၼ်း မၢင်တီႈၼႆႉ လႆႈပွႆႇၸွမ်းမၼ်း ႁဵတ်းၸိူင်ႉၵူၼ်းမီးပႃပၢင်ႇလၢႆႇ ၼေႃႈ ႁဵတ်းၸိူင်ႉၼၼ်မႃး မၼ်းမႃးၸၢင်ႈၼႄတူဝ်လဵဝ်ၼႆႉ ၼႆလႄႈၶူးၸဝ်ႈသတ်ႉတဝႃႇၶဝ် မိူၼ်မႅင်းမူၼ်းမၼ်းလႄႈ ၸိူၵ်ႈတီႈဢၼ်မီးဢၵျူဝ်းသင်ၼႃႇၼႆ သမ်ႉတၢႆပႅတ်ႈလၢႆလၢႆ သမ်ႉလၢႆလၢႆၶိုၼ်း ပၼ်ႇၵႂႃႇႁႃတီႈၼႃႈရၢႆး မိူဝ်ႈၸဝ်ႉၼၼ်ႉၼင်ႇၵဝ်ႇ ၸိူင်ႉၼၼ်ယဝ်ႉၼႆ။ တသ်မႃႇ ထုၸွင်ႇ ပႃႇပမၵင်ႇ မုမ ၵရိၵၢၼ်လီ ၼိဝရယေ တႃႇမေႇယႃႇ ယိႁၢမ်ႈတၢပ်ႈသီတႃမၼ်းယဝ်ႉ။ ယိႁၢမ်ႈတၢပ်ႈသီတႃမၼ်းယဝ်ႉ ၸႂ်ၼႆႉ ၸႂ်ၼႆႉ ၸႂ်သူၵေႃႈဝႃႈ ၵူႈၵေႃႉၶိင်းၵူၼ်းၼႆႉ တၵႃႇယိင်းၸၢႆး ၶိင်းၼၢႆး ပူႇယႃႈၸဝ်ႈၶႃႈၶဝ် တင်းမူတ်းတင်းလၢႆဢိူဝ်ႈ ယၢမ်းဢၼ်ႁဝ်းမႃးပဵၼ်ၵူၼ်းလႆႈမႃးၼဝမၵ်ႉၶၼႃႇ ၵႅပ်ႈဢွၼ်ႇၵမ်း ၸူဝ်ႈၶၢၼ်းၵႃႈၼႆႉ ၼႆႉ ပေႃးၼႆ ၼင်ႇႁိုဝ်မၼ်းတေမီးဢၵျူဝ်းယႂ်ႇၼမ်ၼမ် တီႈႁဝ်းၼၼ်ႉ တေမီးဢၵျူဝ်းယႂ်ႇၼမ်ၼမ် တီႈႁဝ်း ပေႃးၼႆ လူဝ်ႇၶတ်းၸႂ်ၵျူဝ်းၸႂ်လႄႈ ႁဵတ်းၵႂႃႇ ၼႂ်းၸၢတ်ႈၽဝၵူၼ်းၼႆႉ ၵမ်းလဵဝ်ၼၼ်ႉယဝ်ႉ ၼႆၼႃႇဝႃႈ ယႃႇပေၸိူင်ႉၸိူဝ်ႉ ယိုဝ်းယိုတ်းၵိုတ်းၶိုင်ယူႇ။ တႃႇတူဝ်ၸဝ်ႈႁဝ်းၸဝ်ႈၵဝ်ႇၼႆႉၽႂ်တေမႃးႁဵတ်းပၼ်ၵျေးၸူးမၼ်းၼႆႉ မၼ်းၼႆႉ ၽႂ်ႁဵတ်းပၼ်ၵျေးၸူးလႆႈ၊ တေလႆႈႁဵတ်းဢဝ်တူဝ်ၽႂ်သႂ်မၼ်း ႁဵတ်းဢဝ်တူဝ်ၽႂ်သႂ်မၼ်း။ ၽႂ်မီးဢၵျူဝ်းမႃးၼိူဝ်ပုၼ်ႈပႃႈႁၢင်ႈတူဝ်ၽႂ်သႂ်မၼ်းၼၼ်ႉၵေႃႈ ၸင်ႇဝႃႈ တၢႆယူႇတၢင်းႁိူၼ်းၵေႃႈယဝ်ႉ မႄႈမၼ်းၼႃႇ ၵႃႈမီးဢၵျူဝ်းတူၼ်တူဝ်ၵဝ်ၼႆ ဝႃႈၼႆလႄႈ တေလႆႈၸုမ်ႉၸၢႆးၼႆႉ ၵႂႃႇၸင်ႇလႆႈပဵၼ်ၼႃႇ ၸင်ႇဝႃႈ မႃႇတႃႇပိတႃႇၵ မႃႇတႃႇပိတႃႇသ ၵယေႇ ၵယေႇ ရႃႇယိ ၼိဝႃႇတိ သ ၺႃႇရၵႃႇ သမႃႇပၼိႁိတံ သုတ်ႉတံ တေႇယႃႇ တေႃးၼံ တတေႃး ၵရေႇပႃႇလိတွၼ်ႈၼိုင်ႈ ဝႃႈမႃးၸိူင်ႉၼၼ်ၼႆ။ မႃႇတႃႇ ဢၼုတိ ၼ ၵယေႇရ မပြုယ ပိတႃႇ ၽႃႇတိ ၼ ၵယေႇရ မပြုယ ဢိၺ်ႇၺေႇ ၽႃႇမတပႃႇၵုင်ႇလေႃး ၺႃႇတၵဝႃႇ ပိတႃႇ သေႇ ၺေႇ တုတိလိ ၼ ၵရေႇ မပြု ၼင်ႇၵုင်ႇယႃ သမႃႇပၼိတံၵူႈတၢႆ သမႃႇပၼိတံ ၵူႈတၢႆ ၵူႈဢတေႃႇ ၵူႈလႄႈ ၵူႈလႆႈ ၵွင်းၵႂႃႇ သွင်သွင် သေႃး တေဢတေႃႇ သိတ်ႉတံ မၼေႃး ထိတ်ႉထိ ၵုတေႃႇ သိတ်ႉထိ တေဢတေႃႇ တသိ တတသိ ၺိၼ်းၶႅၼ်းယွင်ႈ ၵရေႇ ပြုလေႇ မၼ်းဝႃႈၸိူင်ႉၼႆမႃး မႃးတၢမ်းၼႆႉ ႁဝ်းၼၼ်ႉၵေႃႈ ၼၵ်ႉၵရိယႃႇ ႁဵတ်းပၼ်ႁဝ်း ႁဝ်းလၢတ်ႈဢပႄႇလီပႃးၼႆႉ မႄႈႁဝ်းဢမ်ႇၸၢင်ႈႁဵတ်းပၼ်လႆႈပိတႃႇ ပိတိၼၵယ ပတိၼၵယေႇရမပြုယ မဵတ်ႉလႆႈ ၽူႈႁဝ်းၵေႃႈ ႁဝ်းလႆႈပဵၼ်ဢပႄႇလီပႃး ႁဝ်းထူပ်းၺႃးမၵ်ႉၺၢၼ်ႇၽူဝ်ႇၺၢၼ်ႇ ႁဝ်းလႆႈၼိပ်ႉပၢၼ်ႇၼၼ်ႉ ၽူႈႁဝ်းၵေႃႈ မဵတ်ႉပၼ်လႆႈ မႄႈႁဝ်းၵေႃႈ မဵတ်ႉပၼ်လႆႈ ဢုၵ်ႉၸႃႇငိုၼ်းၶမ်း ၶဝ်ၼမ်ႉငိုၼ်း ဢုၵ်ႉၸႃႇငူးၵႂၢႆး ၶဝ်ၼမ်ႉငိုၼ်းၶမ်း လေႃႇလီႇလေႃႇၵႃး ၸိူၵ်ႈၶၢၼ်ငိုၼ်းၶမ်းႁဝ်း ႁဵတ်းပၼ်ၸူဝ်ႈၸူဝ်ႈၵေႃႈ ဢမ်ႇႁဵတ်းပၼ်လႆႈ။ မၼ်းၵူၺ်းမေႃဢဝ်ၸႂ်ႁွႆႈဝႆႉ။ ဢၼ်ၼၼ်ႉ ဢဝ်ၸႂ်ႁဝ်းႁွႆႈၸပ်းၵၼ်ၼၼ်ႉ မၼ်းဢွၼ်ႁဝ်းပၢင်ႇငရၢႆးၵူၺ်း။ မိူဝ်ႈပဵၼ်မႃးၼႂ်းၵိၼ်ၼႂ်းမိုဝ်းႁဝ်း ၶၼ်ၶၼ်ၽႂ်းၽႂ်းၼႆႉ ဢၼ်ၼႆႉၼႆႉၵူၺ်းဢႃႈ ၼႆႉၵူၺ်းဢႃႈဝႃႈ။ ဢေႇ ၼိပ်ႉပႃႇမတပႃႇ ပုင်ႇၼေႃႇ ၺႃႇတၵႃႇဝႃႇ ပိၸႃႇ သူၺ်ႇၺူဝ်ႇ တူႇတိလေႇ ၼၵရေႇ ယုင်ႇ မပြုၼႆႇ ပုင်ႇယႃႇ ပီႈၼွင်ႉသူၺ်ႇၺူဝ်ႇ ၸိူဝ်ႉၶိူဝ်း တိၼ်ၸၢဝ်းဢဝ်ဢႃႇႁဝ်း ၶႂ်ႈမီးၼမ်ၵေႃႈ ႁိုဝ်မီးၼမ်။ ပီႈၼွင်ႉသူၺ်ႇၺူဝ်ႇ ၸိူဝ်ႉၶိူဝ်း တိၼ်ၸၢဝ်းဢဝ်ဢႃႇႁဝ်း ၶႂ်ႈမီးၼမ်ၵေႃႈ ႁိုဝ်မီးၼမ်။ ၽႂ်ႁဵတ်းပၼ်ၵျေးၸူးလႆႈ ၽႂ်ဢဝ်လႆႈပၼ်ဢပႄႇလီပႃးလႆႈ ၽႂ်ဢဝ်ထူပ်းၺႃး မၢၵ်ႇၺၢၼ်ႇၽူဝ်ႇၺၢၼ်ႇလႆႈ ၽႂ်ဢဝ်ၼိပ်ႉပၢၼ်ႇလႆႈ မီးတီႈတူဝ်ၸဝ်ႈၸဝ်ႈၵဝ်ႇၼၼ်ႉၵူၺ်း။ ၸင်ႇဝႃႈ ဢတႃႇၼိင်ႇၸေႇ ပိယံ ပိၺ်ႇၺႃႇ ရၶိယၼမ်ႇ ဢၼ်ဝႃႈမိူဝ်ႈၵႆႈလႄႈ ပေႃးႁၵ်ႉတူဝ်ၸဝ်ႈၸဝ်ႈၵဝ်ႇ ဝႃႈၼႆ တေလႆႈႁႃတြႃးထႅမ်မၼ်းဝႃႈ။ သမႃႇပၼိတံ ၵွင်ႉၸႃႇ ၵွင်ႉၸွင်ႉသွင်ႇ သဝ်းၵီႇယႃႇတေႃႇ သိတ်ႉတံ သူၺ်ႇၺူဝ်ႇ ထိတိ ၵုတေႃႇ သိတ်ႉတိ ၸႂ်ၵုသူဝ်ႇ ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ဝႆႉၼၼ်ႉၵူၺ်းယဝ်ႉဝႃႈ။ တေႇဢႃႇတေႃႇ တေႇသိင်ႇ ထႄႇတေႇသိင်ႇ ၼိင်ႇထႄႇၼိဝ်ႇ ႁႂ်ႈမၼ်းသုင်ၶိုၼ်ႈသၢမ် သုင်တၢမ်သုင် သုင်တၢမ်သုင်ၶိုၼ်ႈလႃႇ တေလီၵႃႈလီ ပိဝ်လီၼၼ်ႉၵူၺ်း။ ဢဝ်ၸႂ်ႁဝ်းၼၼ်ႉၵူၺ်း မီးၸႂ်ႁဝ်းၼၼ်ႉၵူၺ်းဢႃႈ။ ႁႂ်ႈၸႂ်ႁဝ်းယဵၼ်ငႄႈလူးၵႂႃႇၼႃႇ၊ ၸႂ်ႁဝ်းယဵၼ်ငႄႈလူးၵႂႃႇ၊ ပေႃးၸႂ်ႁဝ်းဢမ်ႇယဵၼ်ငႄႈမၼ်းၼႆႉ ဢီႈသင်ယဵၼ်ငႄႈ၊ ပေႃးၸႂ်ႁဝ်းဢမ်ႇယၢပ်ႇ ဢီႈသင်ၵေႃႈဢမ်ႇယၢပ်ႇ။ ႁဵတ်းႁိုဝ်ႁဵတ်းဢႃႈ၊ ပေႃးၸႂ်ႁဝ်းဢမ်ႇယၢပ်ႇ မၼ်းႁဵတ်းတၢင်းလူႇၼႆၵေႃႈ ၸႂ်မၼ်းဢမ်ႇယၢပ်ႇ ပေႃးၼႆ မၼ်းဢမ်ႇယၢပ်ႇ၊ မၼ်းမီးတီႈၸႂ်မၼ်းၼၼ်ႉလႄႈ။ မၼ်းလႆႈလူႇပျွင်းၽႃးလူင်တၢၼ်ႇၵၼ်ၼႆၵေႃႈ ၸႂ်မၼ်းထၢင်ႇဢမ်ႇယၢပ်ႇ မီးၸႂ်ၶႂ်ႈၵဵပ်း ၸႂ်ၶႂ်ႈၶေႉၶဵင်ႇမိူၼ်ႁိုဝ်လႄႈသင် ဢမ်ႇၼၼ် မၼ်းမီးၸႂ်တေႃးသမေႃးႁလႄႈသင် ပေႃးၼႆၸိုင် မၼ်းဢမ်ႇယၢပ်ႇႁင်းမၼ်း မၼ်းဢမ်ႇယၢပ်ႇၼမ်ဢႃႈ။ တိုၼ်းယၢပ်ႇတႄႉ ၸႂ်မၼ်းဢမ်ႇယၢပ်ႇၼမ်ဢႃႈ။ မၼ်းမီးတီႈၸႂ်ၼၼ်ႉသဵင်ႈသဵင်ႈ ဝႃႈမၼ်းမီးတီႈၸႂ်ၼႃႇ ၸႂ်ၼႆႉ ပေႃးဢမ်ႇၶတ်းမၼ်းၼႆ မိူၼ်မႅင်းမူၼ်းယဝ်ႉ၊ ပေႃးလႆႈၶတ်းမၼ်း မိူၼ်ႁိုဝ်လႃႇ မၼ်းမိူၼ်မႅင်းပူဢႃႈ။ မိူၼ်မႅင်းပူဢႃႈ၊ မႅင်းပူၵေႃႈ ဢမ်ႇတွၼ်ႉတွမ်တူႇတွမ်ၼဝ်ႈ ႁႂ်ႈပွၵ်ႈၼေႃႈ၊ မွၵ်ႇၵီႈၵေႃႈ လႄႈၵေႃႈ တွမ်ၵၼ်ၼၼ်ႉၼႃႇဝႃႈ။ ၽမႃႇလႃႇ တုတုင်ႇတုတိ ပုပ်ႉၽင်ႇပင်ႇၵေႃႈ ဢိသၼ်ႇတိ ဢရေႃးသီႇ ၵုင်ႇဢေႇ။ မႅင်းပူၶဝ်ၼႆႉ မွၵ်ႇၼႆႉၵေႃႈလႄႈ မွၵ်ႇၵီႈၵေႃႈလႄႈ ၵႂႃႇတွမ်ၵၼ်ၼၼ်ႉယဝ်ႉ။ ႁူဝ်ၸႂ်သူႇတေႃႇၵွင်းၶဝ်ၵေႃႈ ပေႃးၶတ်းမၼ်းၼႆ ယိၼ်းပဵၼ်ႁူဝ်ၸႂ်သူႇတေႃႇၵွင်းမႃး။ တေၶတ်းမၼ်းဢႃႈ ၸႂ်ၼႆႉ တေလႆႈပၼ်တၢမ်ႇမၼ်းဝႃႈ၊ ပၼ်တၢမ်ႇမၼ်းဢႃႈ ၸႂ်ၼႆႉ ပၼ်တၢမ်ႇၸႂ်ၼႆႉ ပေႃးၼႆၸိုင် ၸိူင်ႉဝႃႈယဝ်ႉ မိူဝ်ႈၵႆႈၼၼ်ႉ မုၼ်ၸဝ်ႈၵေႃႈ တိုၼ်းၼႄပၼ်၊ ပေႃးပႆႇတၢႆ မိူဝ်ႈၼႆႉ မိူဝ်ႈၽုၵ်ႈၼႆႉၵေႃႈ ပဵၼ်ၽုၺ်ႇၶႂၢင်ႇၽြႃး မုၼ်ၸဝ်ႈတိုၼ်းၼႄပၼ် မီးပၼ်တၢမ်ႇၸႂ်။ ၸဝ်ႈသြႃႇတေႃႇမႁႃႇၸိၼ်ႇၵေႃႈ မၼ်းၼႄပၼ်ယဝ်ႉဢႃႈ။ ယိၼ်းၶၢဝ်ႇဝႃႈ မၼ်းၸဝ်ႈမႃးႁေႃးပၼ် မႁႃႇသတိပထၢၼ်ႇတြႃး မီးပၼ်တၢမ်ႇၸႂ်ၼၼ်ႉ။ တိသၼ်ႇတေႇဝ တြႃးတိမူႇလီ ၵိသႃႇမိတိ တြႃးဢိႁူႇ ပၸႃႇၼႃႇတိ ပိယႃႇဢိ ၼႆႉမၼ်းၸဝ်ႈႁေႃးသေႇသေႇဢႃႈ ၸဝ်ႈသြႃႇတေႃႇမႁႃႇၸိၼ်ႇ မၼ်းပဵၼ်ဢၼ်လဵဝ်ၵၼ်ၼေႃႈ။ ၸဝ်ႈသြႃႇတေႃႇမႁႃႇၸိၼ်ႇၼႆႉ မေႃဝိၼႄးႁႃႈၵျၢမ်း သွင်သူပ်းလႆႈ ဝိသိတတႃႇရ ပိဋကတ်ၽြႃး ဢၼ်ၼႆႉ ၸိူၵ်ႈမင်းၵုၼ်း ဝိသၵၢႆးၼၼ်ႉ ၶဝ်ပဵၼ်ဢၼ်လဵဝ်ၵၼ်ၼႃႇ။ ဢၼ်ၼၼ်ႉ မေႃပိဋကတ်သၢမ်ၵွင် ၸိူဝ်းၼႆႉ ၵျၢင်ႉမႃးၼႆႉ မီးၸဝ်ႈသြႃႇတေႃႇမင်းၵုၼ်းၼႆႉ မီးၼႃႇပၵ်းပိူင်ၼၼ်ႉ ၵျၢင်ႉမႁႃႇသတိပထၢၼ်ႇၼႆႉဝႃႈ ထိတေႃးဝႃႇ ယတိမူႇလီ ထိတေႃးမူႇလီ ဝိတိယတိ ဝိပသၼႃႇတိ ပိယႃႇဢိ ၼိတိၼေႃးဝႃႇ ထႆႇလိမူႇလီ ၼိတိၼေႃးမူႇလီ ထႆႇလိ ဝိပသၼႃႇတိ ပိယႃႇဢိ ၼႆႉဝႃႈ ၵႂၢမ်းပႃႇလိတေႃႇလႄႈ ၵႂၢမ်းမၢၼ်ႈဝႆႉ ၸွင်ႇပႃးပွင်ႇၸႂ်ႁဝ်း။ မၼ်းပႆႇပွင်ႇၸႂ်ႁဝ်းလႄႈ မီးၵျၢင်ႉမၼ်း ပႆႇႁူႉၸၵ်းလူးၵွၼ်ႇ။ မီးပၼ်တၢမ်ႇၸႂ်ၼႆ ၵွႆးၶႃႈ မႄႈတႄႉ တေလၢတ်ႈပၼ် ယိၼ်းၶၢဝ်ႇၵွႆးၵေႃႈ မၼ်းပႆႇလႆႈပၼ် ပႆႇၸၢင်ႈႁႂ်ႈ မၼ်းတေလႆႈမီး ဢႅင်ႇၵႃႇမၼ်းထႅင်ႈ မီးထႅင်ႈ 10 ပိူင်လူးၵွၼ်ႇၼႃႇ။ ဢႅင်ႇၵႃႇ 10 ပိူင်ၼႆႉ ၶျႃႉဝႆႉႁေ ၵျၢင်ႉဝႆႉ ဢႅင်ႇၵႃႇ 10 ပိူင် ဢႃႇဝႃႇတေႃး ၵေႃးသရေႃး ၽတ်ႉတမ်ႇ ပုၵ်ႉၵလေႃး ၽေႃးသၼမ်ႇ ဢုတု ဢိရိယႃႇပထေႃး သပႃႇယ 10 ပိူင်။ ဢၼ်တေလႆႈဝႆႉပဵၼ်ၼၼ်ႉ ဢႃႇဝႃႇတေႃး သၵုလင်ႇ လႃႇပေႃး ၵၼ်ႇၼေႃး ၵမ်ႇမိင်ႇၵ ပဵၼ်ၵမ်ႇမမ်ႇ ဢထႃႇၼ ၺႃႇတိ ဢပႃႇထေႃး ၵၼ်ႇထေႃး ဢိထိရိ ၵေႇသတ မီး 10 ပိူင်။ တေလႆႈဝႆႉၵၼ် 10 ပိူင် ဝႆႉပရိပေႃးထတႄႉႁေ ၵျၢင်ႉၵၼ်။ ၵွႆးဢၼ်ႁေႃးၶမ်းၼႆႉ လႆႈဝႃႈ ပႃႇလိတေႃႇဢွၵ်ႇမႃးဢိတ်းၼႆႉ တိသၼ်ႇတေႃးဝႃႇ တြႃးတိမူႇလီ မိူၼ်ၵႂႃႇၼႆႉၼႆၵေႃႈဝႃႈ တိသႃႇမိတိ တြႃးဢိႁူႇဢိ ၵႂႃႇယဝ်ႉဝႃႈၼႆသေ ပၸႃႇၼႃႇတိ ႁႂ်ႈလႆႈႁူႉဝႃႈၼႆ။ ပေႃးထွမ်ႇလႆႈငၢႆႈငၢႆႈဢွၼ်ႇၵွႆး ဢဝ်ၸႂ်မႃးတွင်းဢဝ်တီႈတိၼ်ဢဝ်ယဝ်ႉၼႆ ယၢင်ႈယဝ်ႉ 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 မၼ်းၵေႃႈဝႃႈ လၢၼ်ႇတႄႉ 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 မိူဝ်ႈၶိုၼ်းယၢင်ႈ မၼ်းငၢၵ်ႈသုတ်းၵိၼ်ဢွၼ်ႇဝႃႈ လၢၼ်ႇမၼ်းယၢင်ႈလူင်းၵႂႃႇၵေႃႈႁူႉ မိူဝ်ႈၵႂႃႇတမ်းၵႂႃႇၼႆတႄႉၼၼ်ႉၼႃႇ ႁဝ်းၵေႃႈယၢင်ႈယဝ်ႉၼႆၵေႃႈၼၼ်ႉဝႆႉၼႃႇ ယၢင်ႈယဝ်ႉ။ မိူဝ်ႈၵႂႃႇႁဝ်းႁူႉဢၼ်ၼၼ်ႉ ပဵၼ်ဢၼ်ၼႆႉယဝ်ႉ။ တႄႇဝႃႈ ႁူႉတူဝ်တႃႇၸႂ်ႁဝ်း ၸႂ်ႁဝ်းလူဝ်ႇႁဵတ်းၵၢၼ်ႁူႉတူဝ်ၼႆႉယဝ်ႉ။ ႁူႉတူဝ်ၵၼ်ၼႆၵေႃႈၼႆ လေႃးၽ တေႃးသ မေႃးႁ ၵိုတ်းယၢတ်ႇၶၢတ်ႇ ၵိုတ်းၶၢတ်ႇၵႂႃႇ။ လေႃးၽ တေႃးသ မေႃးႁ ၵိုတ်းၶၢတ်ႇၵႂႃႇ ၼႆ ထၢတ်ႈ ထၢတ်ႈၼႆႉ ၸၢင်ႈတူၺ်းလူးၵွၼ်ႇၼေႃႈ။ တိင်ႇတိင်ႇၵၼ်ၼႆႉ တႄႇလႄႈလႄႈ တႄႇၶႄႇတႄႇ ပေႃးလၢတ်ႈဢဝ်ငၢႆႈဢွၼ်ႇၵွႆး ပေႃးဝႃႈၸၢင်ႈတူၺ်းလႄႈ မၼ်းယၢပ်ႇၵႄႈၵႄႈ ငၢႆႈငၢႆႈၵွႆးၼေႃႈ။ တိင်ႇတိင်ႇၵၼ်ၼႆႉ တေႁၢင်ႈမၼ်းတိင်ႇတိင်ႇၼႆႉ မၼ်းတိုၵ်ႉၸႅတ်ႈၸႅတ်ႈ လိုၵ်ႉၸိူင်ႉႁိုဝ်ၼႆ လေႃးၽ တေႃးသ မေႃးႁ ပေႃးၶၢတ်ႇပုတ်းသုတ်းၵႂႃႇလႄႈ ၼိရေႃးထၼၼ်ႉ ဝႃႈလႆႈမႃးၵႃႈတီႈ ဢၸႂ်သတိမၢတ်ႈဢၼ်တွင်းၼၼ်ႉ မီးပၼ်တၢမ်ႇၸႂ်ယဝ်ႉဢႃႈ။ သိတေဝႃႇ ယတ်ႉတိမူႇလေႇ ယတ်ႉတိမူႇလေႇ မိူၼ်ၸုၵ်းလႄႈၶွတ်ႇယဝ်ႉ ၸုၵ်းယဝ်ႉ။ သိတေမီႇတိ ယႃႇတိႁူႇရိ ၸုၵ်းယဝ်ႉ ဝႃႈၼႆ ပၸႃႇၼႃႇတိ ၵိယႃႇ လႆႈႁူႉသွမ်းဢႃႈ။ တေလႆႈႁူႉၵႃႈၼၼ်ႉၵူၺ်း။ တေၼႄပၼ်ၼႆႉလၢႆးမၼ်းၼႆႉ ၸုၵ်းယဝ်ႉ ၸုၵ်းယဝ်ႉ ၶႂ်ႈဝႃႈယဝ်ႉ ဝႃႈယဝ်ႉ ဝႃႈယဝ်ႉၼႆ ၼပ်ႉၼႂ်းၸႂ် တေလႆႈဝႃႈ ဢွၵ်ႇသူပ်းဢွၵ်ႇပၢၵ်ႇ ၸိူင်ႉၼႆၵေႃႈ ဢမ်ႇၸႂ်ႈ။ ၼၼ်ႉၵေႃႈ တေလႆႈႁူႉသွမ်းဢႃႈ။ ၼိပိၼ်ႇၼေႃးဝႃႇ ထႆႇၼီႇမူႇလေႇ မိူဝ်ႈႁဝ်းၼင်ႈၼၼ်ႉၼႆႉ ၶႂ်ႈၼင်ႈယဝ်ႉ ယေႃႉယဝ်ႉ ၶီႈယဝ်ႉ ၼင်ႈယဝ်ႉ ပႅတ်ႈယဝ်ႉ ၼႄယဝ်ႉ လီယဝ်ႉ။ ပေႃးၼင်ႈဢဝ်လွင်ႈၵၢၼ်ၼင်ႈသမ်ႉ မီးၸၢင်ႈ ပေႃးႁိုဝ်ႉမႃးၵေႃႈ ႁိုဝ်ႉယဝ်ႉ။ သမ်ႉမီးၵႂႃႇတေလႆႈတွင်း ၼႆႉမီးပၼ်တၢမ်ႇၸႂ်ယဝ်ႉ။ မိူဝ်ႈၼင်ႈၵေႃႈလႆႈႁူႉဢႃႈ။ ပျႃးၼေႃးဝႃႇ လႅင်းတီႇမူႇလေႇ မိူဝ်ႈႁဝ်းၵိူင်းဢဝ် ၵိူင်းဢဝ် ၶႂ်ႈၼွၼ်းဢဝ် ၵိူင်းဢဝ် ၶီႈဢဝ် ၸႃႉၵႂႃႇၼၼ်ႉၼႆၵေႃႈ တေလႆႈႁူႉသွမ်းဢႃႈ။ ပၸႃႇၼႃႇတိ တီႈဢႃႇယုၼႆႉ မီးပၼ်တၢမ်ႇၸႂ်ယဝ်ႉဢႃႈ။ ပေႃးႁဵတ်းၼႆလႄႈ ပၼ်တၢမ်ႇမၼ်းၵေႃႈ တိၵ်းတိၵ်းၼႆ ၵူၼ်းလမ်ၸိူင်ႉတၵႃႇယိင်းၸၢႆးၶဝ်ၼႆႉ ၵျၢင်ႉတီႈဢီႈသုတ်း သုတ်းမၼ်းၼႆႉ 9 ဝၼ်း။ ၵမ်ႈၽွင်ႈဝႃႈ ႁဵတ်း 3 ဝၼ်း ပေႃးၶႂ်ႈပေႃးယဝ်ႉလူင်ၼေႃႈ မဝ်မဝ်မၢင်မၢင် ဝူၼ်ႉတူၺ်းဢဝ် ၶမ်ၼႂ်းငရၢႆးၼႃႇ ပီပွင်မၼ်းၼမ်ၼႃႇယဝ်ႉယဝ်ႉ။ ႁဵတ်း ႁႂ်ႈမၼ်းလႆႈၵျၢင်ႉၼမ်ၼမ် ႁႂ်ႈလႆႈၼမ်ၼမ် ၵျၢင်ႉၵမ်ဝႃႈၸိူင်ႉၼၼ်ၼၼ်ႉ ပေႃးၼႆ ၵျၢင်ႉၵမ်ဝႃႈ ပၼ်တၢမ်ႇၸႂ်ဝႃႈ စိတ်ႉတံ တၼ်ႇတံ တုၵ်ႉၶဝံ စိတ်ႉတံ ၼွႆႉယႂ်ႇ ၸိုင်ႈတေႃး သိၼ်ႇတု ၺဝႃႇၼ ရသလေႇ ပႃႇလႃႇ ၸႂ်ၶိၼ်ႇ မၵ်ႉၶိၼ်ႇ တႆႇမႃႇ ယၢၼ်ႇၶိၼ်ႇ တႆႇယၢၼ်ႇ ၼီႇရေႃး သီႇယၢၼ်ႇ ၵီႇႁူဝ်ႇ တၼ်ႇတံ သမထ ပၸ်ႉၸႃႇ ဝိပသ်သၼႃႇ တၼ်ႇၺေႃး ပဝႃႇၼႃႇ သိင်ႇ ပၶူဝ်း ၶိၼ်ႇ မသူႇ ဢွင်ႇ တၢၼ်ႇ တူႇ ယိင်ႇ ၸေႇ တိင်ႇ မူႇလေႇ တိ သီႇ တေႃႇ တုၵ်ႉၶဝႃႇႁင်ႇ တေႇ ၸႃႇရမသူႇ လေႇ သီႇ တမျႃႇ တုၵ်ႉၶ ယုမ်ႇၽူႇ ၸႃႇၼႃႇ တူႇ ယီႇသူႇ တၢႆႇ ယွတ်ႈသၢင်ႇ ယမၢၼ်ႇ လႆႈတၢႆႇ ဢွင်ႇလႄႇ တေႃႇ တီႈတႃႇလိၼ်တီႈ။ ပႃႇလိတူၼ်ဝႃႈမႃးၸိူင်ႉၼႆ သိတ်ႉတံ ၸႂ်ၼႆႉ မၼ်းမိူၼ်ၸိူင်ႉဝူဝ်းႁၢႆႉ မိူၼ်ၸိူင်ႉလိင်း မိူၼ်ၸိူင်ႉၼင်ႇမႃႉႁၢႆႉလူင် မၼ်းလူင်းၼႃႇ ၵႂႃႇၵူႈၽၢႆႇၵူႈတၢင်း ၸိူင်ႉၼင်ႇၼၼ်။ တေလႆႈပၼ်တၢမ်ႇမၼ်းဝႃႈ ဢဝ်သမထတြႃး ဝိပသ်သၼႃႇတြႃးဝႃႈ သမထပဵၼ်လႂ်ၼႆ ယၢင်ႈယဝ်ႉ ဢၼ်ၸႂ်လိၼ်ၸွမ်းဢဝ်ၵႂႃႇတီႈတိၼ်ၼၼ်ႉ တီႈႁဝ်းမႃးတွင်းၼၼ်ႉ ဝႃႈၼႆ ပဵၼ်သမထယဝ်ႉ။ ဢၼ်ႁူႉၸွမ်းဝိပသ်သၼႃႇယဝ်ႉ။ သမထလႄႈ ဝိပသ်သၼႃႇ ပိူၼ်ႈၵိုၵ်းၵပ်းၸပ်းၵၼ်ၼႆလႄႈ ပဵၼ်ၼႆ ၶႅၼ်းၵႂႃႇတူၺ်းၵႂႃႇၼႆ။ ၸိူင်ႉၼၼ်ဝႃႈ ဢဝ်သမထဝိပသ်သၼႃႇၼႆႉ ပၼ်တၢမ်ႇမၼ်းသေ ပေႃးမၼ်းယဵၼ်ငႄႈမႃးယဝ်ႉ ဝႃႈၼႆ တုၵ်ႉၶဝႃႇႁင် သမ်ႉသႃႇသင်သုၼ်ႇဝႃႈ ဢၼ်ဝႃႈ ၽီလီၽီၺၢပ်ႇ ၼိပ်ႉပၢၼ်ႇၼၼ်ႉဝႃႈ ၸွင်ႇတေသၢင်ႈလႆႈယဝ်ႉ ၸွင်ႇတေသၢင်ႈလႆႈၼႆ ပိူဝ်ႈၼႆ ၶဝ်လူဝ်ႇဢွၼ်ၵၼ်ပၼ်တၢမ်ႇၸႂ်ၼႆယဝ်ႉ။ တၵႃႇယိင်းၸၢႆးၶဝ် ၵူႈၵေႃႉၶိင်းၵူၼ်းၼေႃႈ ၵူႈၵေႃႉၶိင်းၵူၼ်း ၶဝ်လူဝ်ႇဢွၼ်ၵၼ်ပၼ်တၢမ်ႇၸႂ်ၼႆၼႃႇ ယွမ်းၸဝ်ႈဝႃႈ သမ်ႉၵိုတ်းတႄႉယဝ်ႉၼေႃႈ။ ၵူၺ်းၵႃႈ ၶဝ်ဢွၼ်ၵၼ်တူၺ်း ဢွၼ်ၵၼ်တူၺ်း ၵေႃႈၵမ်းၼႆႉ ၽၢၵ်ႇၵၼ်ၼင်ႈႁိုဝ်ၼင်ႈလႃႈ ၼင်ႈဝႆႉၸိူင်ႉၼႆ ဢဝ်ၸႂ်ဝႆႉတီႈ ၶဝ်ဝႃႈ ဢဝ်ၸိူင်ႉၸဝ်ႈသၢႆတေႃႇမႁႃႇသီႇလႄႈ ၵမ်းၼႆႉ ၵမ်းပထမၼႆႉ ၵမ်းတုတိယမၵေႃႈ ဢဝ်ဢႃႇၼႃႇပႃႇၼ ဢဝ်ၸႂ်ဝႆႉတီႈပုမ်ၼႆႉ ၵႂႃႇၶဝ်ဢၼ်ပွင်ယၢပ်ႇၼႆႉလူး။ ၵမ်းၼႆႉ တွင်းၵႂႃႇမၼ်း ၶႂ်ႈၼင်ႈႁိုဝ်ၼင်ႈလႃႈ ပွင်ဢဝ် ယႃႇဝႃႈ ၶႂ်ႈၼင်ႈၶုပ်ႉၶဝ်ႇၵေႃႈၼင်ႈလႃႈ ၶႂ်ႈႁိုဝ်ၼင်ႈလႃႈ။ ၵမ်ႇမထႃႇၼ ဝိၼိမုတ်ႉတေႃး ထမ်ႇမေႃး ၼႃႇမ ၼတ်ႉထိ တီႈလွတ်ႈလႆႈ ၵမ်ႇမထၢၼ်းၼႆႉ ၶႂ်ႈၼင်ႈႁိုဝ်ၼင်ႈလႃႈ။ ဢဝ်တူၺ်း ဢဝ်ပုမ်မၼ်းပွင်ယၢပ်ႇၼေႃႈ ပွင်ဢႃႈ ယၢပ်ႇဢႃႈ ပွင်ဢႃႈ ယၢပ်ႇဢႃႈ ၸိူင်ႉၼၼ်ၼၼ်ႉၵူၺ်း။ ဢၼ်ႁူႉၼၼ်ႉ ၼမ်တႄႉ ႁူႉယူႇမိူဝ်ႈတူၺ်း။ ဢဝ်တူဝ်ဢမ်ႇလႆႈတူဝ် ၽႃႈဢမ်ႇလႆႈၽႃႈ ၸႂ်ၼၼ်ႉၵေႃႈ ဢမ်ႇမီးတူဝ်မီးႁၢင်ႈသင် မၼ်းၸၢင်ႈႁူႉၼၼ်ႉ။ ပဵၼ်ယုၵ်ႉလႄႈတင်းၼၢမ်ႇ သၸ်ႉၸႃႇသီႇပႃး လႆႈပႆႇၼႄ တီႈၼႄလၵ်ႉၶၼႃႇ ယိူဝ်းသၢမ်ပႃး ဢၼိၸ်ႉၸ တုၵ်ႉၶ ဢၼတ်ႉတ။ မၼ်းမိၼ်ႁဵတ်းဢိတ်း ပေႃးႁုတ်ႇၶဝ်ႈ တိူဝ်ႉၶွင်ဝႅၼ်ႇ တိုၼ်ႇဢွၵ်ႇၵမ်းလဵဝ်ဢႃႈ၊ ပေႃးဢွၵ်ႇၵေႃႈ တိူဝ်ႉၶွင်ဝႅၼ်ႇ ႁုတ်ႇၶိုၼ်းၶဝ်ႈဢႃႈ၊ ပွင်ႇဝႅပ်ႇၵႂႃႇတီႈလဵဝ် မၼ်းၸႄႈ၊ ဢၼ်မၼ်းၸႄႈၼႆႉ ပဵၼ်ဢၼိၸ်ႉၸ၊ ဢၼိၸ်ႉၸ ဢၼ်ၸႄႈ၊ ဢၼႆႉဢမ်ႇ ၼိၸ်ႉၸၼႆႉၸႄႈ၊ ဢမ်ႇၸႄႈ။ ဢၼ်လႆႈပွင်ႇဝႅပ်ႇ ပွင်ႇဝႅပ်ႇၼႆႉ တုၵ်ႉၶ။ ၸူဝ်ႈၵိူတ်ႇဢွၵ်ႇတွင်ႉမႄႈမႃးၼႆႉ ပဵၼ်ၼႆယူႇတိၵ်းတိၵ်း။ မိုၼ်ႇၸၢၵ်ႈသႅၼ်ပၢၼ်ၵေႃႈ ပဵၼ်ၼႆ၊ ၽီၵေႃႈပဵၼ်ၼႆ သၢင်ၵေႃႈပဵၼ်ၼႆ၊ ပဵၼ်ပွင်ႇဝႅပ်ႇပဵၼ်ၼႆ။ ၶၼ်ၸႂ်ၼႃႇၽႅဝ် ၶၼ်ၸႂ်ၼႃႇၽႅဝ် ဢမ်ႇပၼ်ႁႂ်ႈပွင်ႇ ဢမ်ႇပၼ်ႁႂ်ႈဝႅပ်ႇဢႃႈ။ ပႂ်ႉတူၺ်း ဢမ်ႇပၼ်ႁႂ်ႈပွင်ႇ ဢမ်ႇပၼ်ႁႂ်ႈဝႅပ်ႇ မၼ်းၵေႃႈၼိုင်လႆႈ မၼ်းၵေႃႈၼိုင်လႆႈ မၼ်းပဵၼ်ၼင်ႇၸႂ် ဢၼ်ပဵၼ်ၼင်ႇၸႂ်ၼႆႉ ဢၼတ်ႉတ။ ပၸူးမႃးၸႃႉ တူဝ်ႁဝ်း ဢမ်ႇၸႂ်ႈတူဝ်ႁဝ်း။ ဢၼိၸ်ႉၸႃႇ တုၵ်ႉၶ ဢၼတ်ႉတ တြႃးသြႃႇၵူဝ်မႃးတူၺ်း ၵေႃႈၼႆႉ သွၵ်ႈႁႃတြႃးၶိုၼ်းမႃး ၼႂ်းတူဝ်ၸဝ်ႈၵဝ်ႇ။ ပေႃးဢဝ်ၼႆၼေႃႈ ဢဝ်ထႅင်ႈဢိတ်းဢွၼ်ႇႁေ ပေႃးဝႃႈ ထႅင်ႈႁေ 10 မိၼိတ်ႉ မၼ်းတေသိမ်းပၢင်တြႃး ၸဝ်ႈၵေႃႈ မၼ်းႁိူဝ်ႉၼႃႇ ၶေႃႈဢိတ်းၵႂႃႇ လၵ်ႉၶၼႃႇယူႇသၢမ်ပႃး ဢၼ်ႁဝ်းဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတၼႃႇ တီႈမိူဝ်ႈႁဝ်းလဵၵ်ႉလဵၵ်ႉမႃးၼၼ်ႉ ႁဝ်းယၢမ်ႈယိၼ်းမႃးယဝ်ႉ။ ဝိမုတ်ႉတိယုၵ ၶိတ်ႈၵႃႇလၼႆႉ မၼ်းထိုင်မႃးလႄႈ ႁဝ်းၵေႃႈဢမ်ႇႁူႉ ဢူႈၵေႃႈဢမ်ႇႁူႉ မႄႈၵေႃႈဢမ်ႇႁူႉ သြႃႇသမႃးၵေႃႈ ဢမ်ႇႁူႉၵၼ်လႃႈ။ မၼ်းလႆႈဝႃႈၵေႃႈ ဢၼ်ၼႆႉ လွတ်ႈဢၼိၸ်ႉၸ တုၵ်ႉၶ ဢၼတ်ႉတ မႂ်းသိုဝ်ႈမႄႈဝႃႈၼႆ မႄႈႁဝ်းၵေႃႈဝႃႈႁင်းႁဝ်းဢႃႈ ႁဝ်းၵေႃႈမေႃလၢတ်ႈယူႇၼၼ်ႉၵူၺ်း မေႃလၢတ်ႈယူႇၼၼ်ႉၵူၺ်း။ မၼ်းဢမ်ႇပဵၼ်မႃးၼႂ်း ဢၵျွင်းမၼ်းမီးယူႇၼႂ်းတူဝ်ၼႆႉ မၼ်းပဵၼ် ၽြႃးပဵၼ်ၸဝ်ႈ ၼႆႉ ဢမ်ႇ ၼိၸ်ႉၸၼႆႉ ၸႄႈၼိမ် ဢမ်ႇၸႄႈၼိမ်ဝႃႈၼႆလူင်။ တုၵ်ႉၶၼႆႉ မၼ်းၽွၵ်ႈပႅၼ်ႇ ရုၵ်ႉသတိ ပရုၵ်ႉသတိ တီႈလေႃးၵေႃႈ မၼ်းပဵၼ်ၽွၵ်ႈပႅၼ်ႇ မၼ်းပဵၼ်တုၵ်ႉၶဝႃႈၼႆ။ လိတ်ႈလၢႆးၶၢတ်ႈပိူင်ႈ တိၵ်းတိၵ်း ပွင်ႇယဝ်ႉဝႅပ်ႇ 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 ၼၼ်ႉၵေႃႈ လူမ်းၶဝ်ႈလူမ်းဢွၵ်ႇ တီႈပၢႆပၢၵ်ႇၶူႈၼင်တၵႃႇႁဝ်းၼၼ်ႉ သူႁဝ်းၵဝ်ႁဝ်းဝႃႈၼၼ်ႉ ၼၼ်ႉ ၵၼ်ႈတႄႉၵေႃႈဢမ်ႇလႆႈ၊ ဢွၵ်ႇၵေႃႈ မိူဝ်ႈပဵၼ်ၶိုၼ်း ၶဝ်ႈၵေႃႈဢမ်ႇဝႃႈလႆႈ၊ ၶဝ်ႈၵေႃႈ မိူဝ်ႈပဵၼ်ၶိုၼ်း ဢွၵ်ႇၵေႃႈဢမ်ႇဝႃႈလႆႈ။ မၼ်းၵေႃႈပဵၼ်လႆႈ ပဵၼ်ဢၼတ်ႉတတြႃးသေ ႁူဝ်တေႃႇတိၼ် တိၼ်တေႃႇႁူဝ်ၼႆႉ မၼ်းပဵၼ်ဢၼိၸ်ႉၸတြႃး ပဵၼ်တုၵ်ႉၶတြႃး ပဵၼ်ဢၼတ်ႉတတြႃး ပဵၼ်မူတ်းမူတ်း။ မၼ်းပိုင်ႈဢိင်တီႈဢထၵရၢပ်ႈ ယုၵ်ႉၶၼ်ႇထႃႇလူင်ၼႆႉသေလႄႈ ပဵၼ် ယုၵ်ႉဢုပႃႇတႃႇယုၵ်ႉၼႆႉ ပဵၼ်မီးတီႈၼႂ်းမၼ်းၼႆႉ ပေႃးၸိုင်မီးၼၼ်ႉ ၸင်ႇလႆႈႁေႃးပၼ်ထႅင်ႈ။ ၵမ်းမၼ်းတေႃႇၼႆႉ မၼ်းတီႈလီႁေႃးၼႆႉ မၼ်းၵိုတ်းၼမ်ၼႃႇၼႃႇ၊ မၼ်းၵိုတ်းၼမ်ၼႃႇၼႃႇ ၵူႈသီႇၵူႈငႃႈ ဢၼ်လူဝ်ႇလၢတ်ႈၼႄ လူဝ်ႇႁေႃးလူဝ်ႇပျေႃးၼႆႉ မၼ်းလူဝ်ႇလၢတ်ႈၼႄ။ ၵူၺ်းၼႃႇ ႁေႃးမၼ်းသမ်ႉယဝ်ႉ ႁေႃးဢမ်ႇယဝ်ႉ။ ယိင်းၸၢႆးၶုၼ်ၼၢႆး ပူႇယႃႈၸဝ်ႈၶႃႈတင်းလၢႆၶဝ် ဢွၼ်ၵၼ်ၵျၢင်ႉၵမ်ဢဝ်ၵွၼ်ႇ ဢွၼ်ဢႃးထူဝ်းဢဝ်ၵွၼ်ႇ ၸင်ႇလႆႈပဵၼ်ၵူႈတူၺ်းတြႃးယဝ်ႉ။ ၸဝ်ႈၼႆႉ သမ်ႉသႂ်ႇၼႂ်းမၢၵ်ႇႁူဝ်ၸႂ်ႁဝ်းသေလႄႈ ႁႂ်ႈမၼ်းၵႂႃႇတၢင်းလႂ်ပႆတၢင်းလႂ် လမ်ၼမ်ႉၵေႃႈ ႁဝ်းပေႃးႁၼ်မၼ်းယူႇ၊ ၶီႇႁိူဝ်းၼီၵေႃႈ ႁဝ်းပေႃးႁၼ်မၼ်းယူႇ၊ ႁဵတ်းႁိုဝ်ၵေႃႈ ပေႃးႁၼ်မၼ်း၊ ၵိၼ်ယူႇ ယမ်ႉယူႇ ၼွၼ်းယူႇၵေႃႈ ႁဝ်းပေႃးႁၼ်မၼ်းယူႇ တႃႇသေႇၼၼ်ႉ။ ၼၼ်ႉၵွၼ်ႇၼႃႇ ၵမ်းၼၼ်ႉၵွၼ်ႇ ႁဝ်းၸင်ႇလႆႈၸၢင်ႈသင်ႇသွၼ်သုင်းမႃးၼႄပိူၼ်ႈၼႆၵေႃႈ တူဝ်ၸဝ်ႈၸဝ်ႈၵဝ်ႇၼႆႉ တေလႆႈၵူႈတူၺ်းထူပ်းယွၼ်ႉတၢင်း သမ်ႉဝႃႈ ႁဝ်းၵႂႃႇသင်ႇသွၼ်သုင်းမႃးပိူၼ်ႈၼေႃႈ တႃႇတူဝ်ၸဝ်ႈၸဝ်ႈၵဝ်ႇၼႆႉ လူဝ်ႇပႄႉတူဝ်ပႄႉၸႂ်ဢႃႈ လူဝ်ႇပႄႉတူဝ်ပႄႉႁၢင်ႈယဝ်ႉဢႃႈ။ ပိူၼ်ႈၼႆလႄႈ တေလႆႈပႃႇလိတေႃႇၼႆႉ ၸႂ်ယိၼ်းဝႃႈ ဢတႃႇၼမေႇဝ ပထမံ ပတိရူႇပေ ၼိဝေႇတယေ၊ ဢတႃႇၼမေႇဝ ပထမံ ပတိရူႇပေ ၼိဝေႇတယေ၊ ဢထိၺ်ႇၺႃႇ မၼုတႃႇတေႇယ ၼ ၵိရိတယ ပၼ်ႇတိတေႃး။ ပႃႇလိတေႃႇဝႃႈမႃး ဢတႃႇၼမေႇဝ ၵူႈသဵင်ႈၵူႈပဵၼ်ၵူႈတႃႇလႄႈ ပထမံ သေဢုသဝႃႇ ၼိဝေႇတယေ ပတိရူႇပေ ပဵၼ်လႄႈ ပႃးတေႃႇၵုင်ႇၼၽေႃးၼႆႉ ၼိဝေႇတယေ တူဝ်မီးတွၼ်းထႃႇယႃႇ ဢထ ထူဝ်ႇၼွင်ႇမႃး ဢိၺ်ႇၺႃႇ တုတပႃႇၵေႃး ဢၼုပႃႇတေႇယ ပၼ်ႇတိတေႃး ပိၺ်ႇၺႃႇသိမႃႇ တေႇမုၵႃႇ ၼ ပတိရူႇပေ ပဵၼ်လႄႈ ပႃးတေႃႇၵုင်ႇၼၽေႃးၼႆႉ ၼိဝေႇတယေ တူဝ်မီးတွၼ်းထႃႇယႃႇ ဢထ ထူဝ်ႇၼွင်ႇမႃး ဢိၺ်ႇၺႃႇ တုတပႃႇၵေႃး ဢၼုပႃႇတေႇယ ၸိုင်သုမႃႇယႃႇဢိ ပၼ်ႇတိတေႃး ပိၺ်ႇၺႃႇသိမႃႇ တေႇမုၵႃႇ ၼ ၵရိတယ မၼုသယ ၼႆႉ ၼႆႉ ပႃႇလိတေႃႇဝႃႈ ဢတႃႇၼမေႇဝ တီႈတူဝ်ၸဝ်ႈၸဝ်ႈၵဝ်ႇၼႆႉၵူၺ်းဝႃႈ၊ တီႈတူဝ်ၸဝ်ႈၸဝ်ႈၵဝ်ႇၼႆႉၵူၺ်းဢႃႈ။ ပထမံ ႁူဝ်ပိုၼ်းဢွၼ်တၢင်းမၼ်း၊ ႁူဝ်ပိုၼ်းဢွၼ်တၢင်းမၼ်း။ ပတိရူႇပေ ဢၼ်ၸိုဝ်ႈၸႂ်ႈတႄႉ မၢၼ်ႇၵၢၼ်ႇတႄႉလႄႈ တြႃးသၽေႃးသၽႃႇဝၼၼ်ႉၸိုင် ၼိဝေႇတယေ ဢဝ်သိမ်းသၢင်ႈသႂ်ႇၼႂ်းမၼ်း ႁႂ်ႈမၼ်းတဵမ်တီႈၵႂႃႇႁေၵွၼ်ႇ၊ ႁႂ်ႈႁူႉၸၵ်းလီလီငၢမ်းငၢမ်းႁေၵွၼ်ႇ၊ ယုမ်ႇယမ်ၵေႃႈ ယုမ်ႇယမ်တႄႉႁေလူးၵွၼ်ႇ၊ မီးၼႃႇပၵ်းပိူင်ၵူႈမဵဝ်းမဵဝ်းၵေႃႈ မေႃတႄႉသေလူးၵွၼ်ႇ။ ဢထ ၼႂ်းဝၢႆးမၼ်း ဢိင်ၺၢမ်ႇၸိုဝ်ႈပိူၼ်ႈတၢင်ႇၵေႃႉၼၼ်ႉ ဢၼု ၼႆႉလႄႈ တေဢႃႈ ၸင်ႇၵွႆႈသင်ႇသွၼ်သုင်းမႃးပိူၼ်ႈဝႃႈ တီႈတူဝ်ၸဝ်ႈၸဝ်ႈၶဝ်ၼၼ်ႉ သိမ်းထွင်းဝႆႉ တႄႉၼႃႇ မၼ်းတဵမ်ယဝ်ႉဝႆႉၵွၼ်ႇ ၸင်ႇၵွႆႈထွၵ်ႇပၼ်ပိူၼ်ႈ ၸင်ႇၵွႆႈဢဝ်ပေႃးၽႄပၼ်ပီႈပၼ်ၼွင်ႉ ၸင်ႇၵွႆႈၽႄလၢတ်ႈပၼ်ပိူၼ်ႈဝႃႈ ပၼ်တိတ်းတေႃႇ ပေႃးယိင်းလၵ်းလႅမ်ၼိုင်ႈ မႃးၸၢႆးမီးၺၢၼ်ႇပိၺ်ႇၺႃႇတႄႉ ပေႃးၼႆၸိုင် ၼၵ်ႉၵိရိၵိယႃႇ တီႈဝႃႈမၼ်းၵဝ်ႇသဝ်းဝႃႈမွင်လူင်ယူႇၼႆဝႃႈ လၵ်ႉၶၼႃႇယူႇသၢမ်ပႃးၼႆႉၵေႃႈ ႁႂ်ႈမၼ်းႁၼ်ထိုင်လီလီငၢမ်းငၢမ်းသေ ပေႃးႁၼ်ထိုင်ယဝ်ႉ ပေႃးၼႆ ႁူဝ်တေႃႇတိၼ် တိၼ်တေႃႇႁူဝ်ၼႆႉ ႁူဝ်တေႃႇတိၼ် တိၼ်တေႃႇႁူဝ်ၼႆႉ ဢၵျွင်းမၼ်းပဵၼ်ထၢတ်ႈၵႃႈလုၵ်ႈလူင် လိၼ်လူမ်းၾႆးသၢမ်မၼ်း ၼမ်ႉၸပ်းပၼ် ပွင်ၵၼ်ပဵၼ်သီႇထၢတ်ႈ ပဵၼ်ဝႃႈ ထၢတ်ႈသီႇပႃး ၵေႃႈမႃးၸူးႁွမ်းပွင်မၼ်းၼႆလႄႈ ပဵၼ်ၵွႆးလူင်ႁႆႈၼႆႉ မၼ်းၸင်ႇၶိုၼ်းယုမ်ႇယမ်ဢဝ် ၶိုၼ်းယုမ်ႇယမ်တႄႉတႄႉဝႃႈ ပေႃးယုမ်ႇယမ်ယဝ်ႉ ပေႃးၼႆၸိုင် ၵေႃႉၼႆႉၼႃႇ ဢၼ်တြႃးတူၵ်းမႃးထိုင်ၼႂ်းတူဝ်မၼ်း တႄႉတႄႉဝႃႈဝႃႈလႄႈ သၵ်ႉၵႃႇယတိတ်ႉထိ ဢတ်ႉတတိတ်ႉထိၼႆႉ ဢမ်ႇပဵၼ်လႆႈ။ ပေႃးဢမ်ႇပဵၼ်လႆႈယဝ်ႉ မၼ်းၼႆႉ မိူင်းငရၢႆးၼၼ်ႉ မၼ်းတေႁိုဝ်ၵႂႃႇတူၵ်းယဝ်ႉ။ သင်ႇၶႃႇရမၼ်းတူၺ်းမႃးတီႈတူဝ်ၸႂ်မၼ်းၸဝ်ႈၵဝ်ႇၼၼ်ႉၵွႆး။ ပေႃးႁူႉၸၵ်းမႃး ရုပ်ႈတြႃးတီႈၼၢမ်ႇတြႃး လီလီငၢမ်းငၢမ်းဝႆႉသေလႄႈ ပဵၼ်မႃး ရုပ်ႈတြႃးၼၢမ်ႇတြႃး ႁူႉၸၵ်းလီလီငၢမ်းငၢမ်းဝႃႈ သမ်ႉမႃးပဵၼ်ၽူႈယိင်းႁူဝ်ယွႆး ၽူႈၸၢႆးႁူဝ်ထႃ ၽူႈယိင်းၼုင်ႈသိၼ်ႈလၢႆး ၽူႈၸၢႆးၼုင်ႈၵူၼ်ၵေႃႈ ဢမ်ႇႁဵတ်းတႃႉၵေႃႈယႃႇ။ ပေႃးဝႃႈႁူႉၸၵ်းမႃးတီႈရုပ်ႈတြႃးၼၢမ်ႇတြႃးၼႆႉ မၢၼ်ႇၵၢၼ်သိုဝ်ႈသႂ်လီငၢၼ်းလီၼႃႇယဝ်ႉ ပေႃးၼႆ ပေႃးပဵၼ်ရႁၢၼ်းယဝ်ႉဢႃႈ။ ဢၼ်ၵေႃႈဝႃႈ ၸွင်ႇတၵႃႇတၵႃႇမ ယိင်းၸၢႆးၶဝ် ယၢမ်ႈမီးၼႆၵေႃႈ ပဵၼ်ၵူၼ်းမီးၽူဝ်မီးမေးယူႇ ၽူႈယိင်းၼုင်ႈသိၼ်ႈလၢႆး ၽူႈၸၢႆးၼုင်ႈၵူၼ်ၵေႃႈ ဢမ်ႇၵေႃႈယဝ်ႉဝႃႈ ပေႃးဝႃႈႁူႉၸၵ်းရုပ်ႈၼၢမ်ႇတြႃးသွင်ပႃးၼႆႉ လီငၢမ်းၼႆႉ ပဵၼ်ရႁၢၼ်းယဝ်ႉၼႆဝႃႈ။ ၽြႃးၸဝ်ႈဝႃႈ ၵေႃႈယၢမ်ႈမီးၼႆၵေႃႈႁူႉ ႁေႃးပၼ်ၽႂ်ၼႆ ပၢႆးၼႆႉ ႁေႃးပၼ်ပၼ်ႇၸၵပုင်ႇၼႃႇၼႆႉၼေႃႈ။ ပၼ်ႇၸၵပုင်ႇၼႃႇၼႆႉ ၽြႃးၸဝ်ႈႁေႃးပၼ်မၼ်း ၸွင်ႇၶႃႈပူႇဢွၵ်ႇ တီႈရုပ်ႈၼၢမ်ႇတြႃးသွင်ဢၼ်ၼႆႉ ၽြႃးၸဝ်ႈဝႆႉပၼ်သႃႇသၼႃႇၼႆႉ ဝႆႉပၼ်ရုပ်ႈၼၢမ်ႇတြႃးသွင်ဢၼ်ၼႆႉၼႆႉ ႁႂ်ႈပေႃးႁူႉၸၵ်းၵၼ်ၼႆၼႆႉယဝ်ႉ။ တီႈဢေႇသုတ်းမၼ်း ႁႂ်ႈလႆႈႁူႉထိုင်ၵၼ်ၼႆႉ ပဵၼ်ၸိူဝ်ႉမၢၵ်ႈၸိူဝ်ႉၽူဝ်ႇတူၵ်းမႃးယဝ်ႉ ၸင်ႇဝႃႈ သပ်ႉပႃႇတေႃး ၼႃႇမရူႇပထမ်ႇမေႇ ယတၼတ်ႉထိ မမယိတံ ဢတတႃႇသႃႇၼတေႃး သတိ ပရိ ၽိၵ်ႉၶု ဝိမုၵ်ႉသတိ။ ၽြႃးၸဝ်ႈႁေႃးပၼ်ပၼ်ႇၸၵပုင်ႇၼႃႇ ပၼ်ႇၸၵပုင်ႇၼႃႇၼႃႇ သွင်ၶႃႈပူႇဢွၵ်ႇ ပေႃးတၵႃႇႁဝ်းတေတီႈထႅင်ႈ တေသိမ်းမႃး ပၼ်ႇၸၵပုင်ႇၼႃႇ သွင်ၶႃႈပူႇဢွၵ်ႇၼႆႉ ပဵၼ်ၵူၼ်းၽၢၼ်ၶၢၼ်ၸႂ် ယူႇသုမ်ႉငွပ်းဢွၼ်ႇၼွၵ်ႈဝဵင်းၼၼ်ႉ တုၵ်ႉၶ ၵူၺ်းၼႃႇ ၸိူဝ်ႉမၢၵ်ႈၸိူဝ်ႉၽူဝ်ႇ ဢၼ်ယၢမ်ႈတူၺ်းမႃး ယုၵ်ႉၼၢမ်ႇတူဝ်ၸႂ် ပဵၼ်ၸိူဝ်ႉမၢၵ်ႈၸိူဝ်ႉၽူဝ်ႇ တူၵ်းမႃးၼႂ်းၵၢင်တေႃႉႁွႆႈ ၶွင်ၶႆႇသွင်ၶႃယဝ်ႉ။ မီးမႃးပၢၼ်လင်ၼၼ်ႉၼႃႇ ၵူၺ်းၼႃႇ ဢၵုသူဝ်ႇသမ်ႉႁူမ်ႇဝႆႉ ပႆႇမီးၽႂ်မႃးပိုတ်ႇပၼ်ၽႃႈမၼ်း။ ၽြႃးမႄႈဢဝ်ၺၢၼ်ႇတေႃႇတူၺ်းႁၼ်ၵႂႃႇယဝ်ႉ သွင်ၶႃဝႃႈၼႆ ဢေႃႈ ပၼ်ႇၸၵပုင်ႇၼႃႇ ၶႃပူႇဢွၵ်ႇၼႆႉ ၵေႃႈႁေႃးတြႃးပၼ်ၶႃဝႃႈၼႆၸိုင် မၵ်ႉၵပူတ်ႉတရႃႇၼၼ်ႉ တေလႆႈထိုင်မႃးၼႂ်းႁၢင်ႈၼႂ်းတူဝ်ၶႃယဝ်ႉၼႆ ၽြႃးၸဝ်ႈၶႃႈၼေႃႈ ၽြႃးၸဝ်ႈၸင်ႇလဵပ်ႈဢွၵ်ႇဝႃႈ ၶဝ်ဝႃႈမိူၼ်ၸိူင်ႉႁိုဝ် တေမိူၼ်ၸိူင်ႉၼင်ႇ ၽၢႆႇပႃႈပုၼ်ႉယၢင်းၵုင်းၼႆ လုၵ်ႈဝႃႈၼႃႇ။ ၼၼ်ႉၵေႃႈ တၢင်းတူၵ်းတၢင်းဢွၵ်ႇ တၢင်းႁွင်ႇၼၢင်းသၢၼ်းသေ တီႈၶွပ်ႇလႅၼ်ဝဵင်းပုၼ်ႉၼႃႇ ၵူၼ်းၽၢၼ်ၶၢၼ်ၸႂ်ၼႃႇ ၶႃပူႇဢွၵ်ႇၵိၼ်ၶဝ်ႈ ၵိုတ်းၵၼ် ၶဝ်ႈသၢၵ်ႈၽၵ်းၸွႆႈၶွင်ၶႃဝႆႉဢႃႈ။ ၶဝ်ႈၶႃၵေႃႈၵိုတ်းၽွင်ႈ ၽၵ်းၶႃၵိုတ်းၽွင်ႈ ၼႂ်းမေႃႈဝၢင်းၵၢပ်ႇတီႈၼင်ၶႃၼၼ်ႉ ၽြႃးမႄႈၸႃႉ ၵူဝ်လႅင်တေႃႇၸႃႉ ၵႂႃႇသုၵ်းလၢတ်ႈ ဢူဝ်ႈ ၽြႃးမႄႈၸႃႉမႃး ၽူႈထဝ်ႈႁႂ်ႈဢဝ်သင်လူႇၼႆ မီးသင်ၵေႃႈလူႇၼၼ်ႉၼႆ ဢဝ်ၶဝ်ႈသၢၵ်ႈၽၵ်းၸွႆႈၶႃ ၼႂ်းမေႃႈၼႂ်းဝၢၼ်ႇၶွင်ၶႃၼၼ်ႉ ၵႂႃႇလူႇၽြႃးပဵၼ်ၸဝ်ႈဢႃႈ။ ပေႃးလူႇၽြႃးပဵၼ်ၸဝ်ႈဝႃႈၼႆယဝ်ႉ